ၵႃႇရဝ ဝႆႈသႃထိုင် ၸဝ်ႈသြႃႇၶႃႈ ၸဝ်ႈသြႃႇမႃႇဝိသၼု ၸဝ်ႈသြႃႇလူင်ပၢင်ႇ သေႃးပၼၽိၵ်ႉၶု ၸဝ်ႈသင်ႇၶႃႇၶဝ် ၵူႈၸဝ်ႈၵူႈတူၼ်ၵူႈပႃး။ မႂ်ႇသုင်ၵတ်းယဵၼ်ထိုင် ယေႃးၵီႇ ယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်း။ မိူဝ်ႈၼႆႉၵေႃႈပဵၼ်ဝၼ်းထူၼ်ႈၵဝ်ႈ တီႈႁဝ်းလႆႈမႃးတိုဝ်းၵမ် ပတိပတ်ႉဝိပတ်ႉသၼႃႇၽႃႇဝၼႃႇ တူၵ်းမႅၼ်ႈပီသႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းၽိူင်းၸိုၼ်ႈၶိုၼ်ႈမႃးလႆႈ 2569 ပီ လိူၼ် 3 လွင်ႈ 8 ၶမ်ႈ တီႈဝတ်ႉရတၼၼွင်ၶဵဝ် ဝဵင်းတႃႈၶီႈလဵၵ်း။ ၼႂ်းယၢမ်းၸဝ်ႉ ၵၢင်ၼႂ် 4 မူင်း မိူဝ်ႈၼႆႉၼႆႉၵေႃႈ ၸဝ်ႈၵေႃႈတေလႆႈဢဝ် ၵႂၢမ်းသွၼ် ထမ်ႇမ တီႈပုတ်ႉထၸဝ်ႈႁေႃးမွၵ်ႇလၢတ်ႈဝႆႉ မႃးမွၵ်ႇလၢတ်ႈ ပွင်ႇလႅင်း ႁႂ်ႈပဵၼ် ၶေႃႈၵႅမ် တၢင်းႁူႉ ၵဵဝ်ႇလွင်ႈၵၢၼ်တိုဝ်းၵမ်ပတိပတ်ႉ ႁႂ်ႈပေႃးလွတ်ႈပူၼ်ႉတုၵ်ႉၶသမ်ႇသရႃႇ။ တြႃးႁူဝ်ၶေႃႈတီႈတေမွၵ်ႇလၢတ်ႈ ၼႂ်းဝၼ်းမိူဝ်ႈၼႆႉ မီးၸိုဝ်ႈဝႃႈ ပုတ်ႉထ ၵၢၼ်ငၢၼ်းၶွင်ပုတ်ႉထၸဝ်ႈၼႆႉ ပုတ်ႉထလႄႈ ၵၢၼ်ငၢၼ်းၶွင်ပုတ်ႉထၸဝ်ႈၼႆႉ သွင်ၶေႃႈဝႆႉ။ ပုတ်ႉထ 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 ၼႂ်းဝၼ်းၼၼ်ႉၼႆႉ ပုတ်ႉထၸဝ်ႈၵေႃႈလၢတ်ႈဝႆႉယူႇဝႃႈ ဢမ်ႇၸႂ်ႈလႆႈဝႃႈ ၵိူတ်ႇၶိုၼ်ႈမႃးလႆႈငၢႆႈငၢႆႈ တၵ်းတေလႆႈမီးၶေႃႈတိုဝ်းၵမ် တင်းၼမ်တင်းလၢႆ တီႈဢၼ် ပေႃးႁုပ်ႈၸူးၵေႃႈ ႁွင်ႉဝႃႈပဵၼ်ပႃႇရမီႇ 10 ပိူင်ၼႆႉ မီးတႃႇၼပႃႇရမီႇ သီႇလပႃႇရမီႇ ၸႃႉၵႂႃႇ။ ပေႃးဝႃႈ တင်ႈၸႂ် ၶတ်းၸႂ်ႁဵတ်းႁႂ်ႈပႃႇရမီႇ 10 ပိူင်တဵမ်ထူၼ်ႈၼႆၵေႃႈ တေပဵၼ်ပုတ်ႉထၼႆႉ။ ၵမ်းၼႆႉ သမ်ႉတေလႆႈၸႂ်ႉၶေႃးယၢမ်းတင်းႁိုင်တင်းၼမ် တီႈပုတ်ႉထ တီႈႁဝ်းႁႃးၵိူတ်ႇမႃးႁူပ်ႉထူပ်းသႃႇသၼႃႇပုတ်ႉထ မိူဝ်ႈလဵဝ်ၼႆႉ သႃႇသၼႃႇၶွင်ပုတ်ႉထၸဝ်ႈ သူၼႆႉႁွင်ႉဝႃႈ ၵေႃးတမပုတ်ႉထ ၸိုဝ်ႈဝႃႈ ၵေႃးတမ။ ၵေႃးတမပုတ်ႉထၼႆႉ ပဵၼ်ပုတ်ႉထ တီႈဢၼ်တိုဝ်းၵမ်သေယဝ်ႉလႄႈၼႆႉ ဢဝ်ပၺ်ႇၺႃႇၼမ်းၼႃႈ။ ပုတ်ႉထၼႆႉ တေမီးလၢႆမဵဝ်းၼေႃႈ။ မၢင်ၸဝ်ႈၵေႃႈ ဢဝ်သတ်ႉထႃႇ ႁႅင်းယႂ်ႇသေ ၼမ်းၼႃႈတိုဝ်းၵမ်။ ၸဝ်ႈၼိုင်ႈၵေႃႈ ဢဝ်ဝီႇရိယ လွင်ႈတိုဝ်းၵမ် တီႈဢၼ်ၶတ်းၸႂ်တႄႉတႄႉဝႃႈဝႃႈသေ တိုဝ်းၵမ်။ သမ်ႉပုတ်ႉထၵေႃးတမ တီႈႁဝ်းၵိူတ်ႇၶိုၼ်ႈမႃး ႁူပ်ႉထူပ်းၺႃးၼႆႉ ႁွင်ႉဝႃႈ ပၺ်ႇၺႃႇပုတ်ႉထၼႆႉ ဢဝ်ပၺ်ႇၺႃႇ ဢွၼ်ႁူဝ်ၼမ်းၼႃႈသေလႄႈ တိုဝ်းၵမ်။ ၸင်ႇဝႃႈ ပုတ်ႉထတီႈဢၼ်ဢဝ်ပၺ်ႇၺႃႇၼမ်းၼႃႈသေ တိုဝ်းၵမ်ၼႆႉ ပဵၼ်ပုတ်ႉထဝႆးသေပိူၼ်ႈသုတ်း။ ၵျၢင်ႉၵမ် ၽႄႉပႃႇရမီႇ 4 ဢသင်ႇၶေႇ ပၢႆသႅၼ်ၵမ်ႇၽႃႇၵူၺ်းၼႆၵေႃႈ လႆႈပဵၼ်ပုတ်ႉထယဝ်ႉၼႆ ပႃႇရမီႇတဵမ်ထူၼ်ႈ။ ဢၼ်ၼႆႉႁွင်ႉဝႃႈ ပၺ်ႇၺႃႇပုတ်ႉထ ပၺ်ႇၺႃႇပုတ်ႉထ တီႈဝႃႈပဵၼ် ၵေႃႉၽူႈၽႄႈတိူၼ်းပႃႇရမီႇ ဢဝ်ပၺ်ႇၺႃႇၼမ်းၼႃႈၼႆ။ ၵွပ်ႈၼၼ်လႄႈ တီႈႁဝ်းမႃးတိုဝ်းၵမ်ယူႇတီႈၼႆႈ မိူဝ်ႈလဵဝ်ၼႆႉၼႆၵေႃႈ ႁဝ်းတိုဝ်းၵမ် ယိူင်ႈမိူၼ်ၼင်ႇပုတ်ႉထၸဝ်ႈ ဢဝ်ပၺ်ႇၺႃႇၼမ်းၼႃႈ ၶူၼ်ႉႁႃႁၼ်ယွတ်ႈထမ်း တီႈဢၼ်မီးယူႇၼႂ်းၶၼ်ႇထႃႇၵႃႇယတူၼ်တူဝ်ၶွင်ႁဝ်းၼႆႉ။ ပုတ်ႉထၸဝ်ႈႁဵတ်းသင်လႄႈၼႆ ၸင်ႇလႆႈတၵ်းလႆႈဢဝ် ၶၢဝ်းယၢမ်းပဵၼ်လၢႆဢသင်ႇၶေႇ ၸင်ႇၵွႆႈပဵၼ်ပုတ်ႉထၼႆ။ ယွၼ်ႉၵွပ်ႈဝႃႈ တေလႆႈၽႄႉပႃႇရမီႇ ပွင်ႇဝႃႈ ႁဵတ်းႁႂ်ႈ ဢမ်ႇၸႂ်ႈဝႃႈ တွၼ်ႈတႃႇတူဝ်ၸဝ်ႈၵဝ်ႇၼႆႉ ႁႂ်ႈပူၼ်ႉလွတ်ႈၵူၺ်းၼႆ။ ၵူၺ်းၵႃႈ တေလႆႈမီးပႃႇရမီႇ တေလႆႈသၢင်ႈၵူႈၸိူဝ်ႉၵူႈပိူင်သေလႄႈၼႆ ႁဵတ်းႁႂ်ႈမီးပႃႇရမီႇ မီးႁႅင်းယႂ်ႇသေဢမ်ႇၵႃးၼႆ ႁဵတ်းႁႂ်ႈတူဝ်ၵဝ်ႇ ၸႅင်ႈၺၢၼ်ႇႁၼ်ထမ်း ပဵၼ်ပုတ်ႉထၶိုၼ်ႈမႃးၼႆ ၸင်ႇဝႃႈ လႆႈၸႂ်ႉၶၢဝ်းယၢမ်း လႆႈႁဵတ်းၵူႈလွင်ႈၵူႈလၢႆး ၼႂ်းပႃႇရမီႇ 10 ပိူင်ၼၼ်ႉ ႁႂ်ႈမၼ်းထိုင်တီႈထိုင်တၢင်းတႄႉတႄႉဝႃႈၼႆ ၸင်ႇၵွႆႈပဵၼ်ပုတ်ႉထၶိုၼ်ႈမႃးၼႆ။ ၵေႃႈ လႆႈဝႃႈ ၸႂ်ႉၶၢဝ်းယၢမ်းႁိုင်ယူႇၼႆ။ ၵွပ်ႈၼၼ်လႄႈ တွၼ်ႈတႃႇတေပဵၼ်ပုတ်ႉထၶိုၼ်ႈမႃး ၼိုင်ႈၸဝ်ႈ ၼိုင်ႈၸဝ်ႈၼၼ်ႉ ဢမ်ႇငၢႆႈၼႆ။ ၵူၺ်းၵႃႈ ပေႃးဝႃႈ ပုတ်ႉထၸဝ်ႈ ၵိူတ်ႇၶိုၼ်ႈမႃးယဝ်ႉၼႆ တွၼ်ႈတႃႇတေၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇ ၵူၼ်းတီႈဢၼ်ၵိူတ်ႇၶိုၼ်ႈမႃး တႂ်ႈႁူမ်ႈငဝ်းသႃႇသၼႃႇပုတ်ႉထၸဝ်ႈၼၼ်ႉၼႆႉ သမ်ႉဢမ်ႇပေႃးယၢပ်ႇ မိူၼ်ၼင်ႇတီႈပုတ်ႉထၸဝ်ႈၼႆႉ။ ႁဵတ်းသင်လႄႈဢမ်ႇယၢပ်ႇၼႆ ၵွပ်ႈဝႃႈ ပုတ်ႉထၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ ပဵၼ်ၵေႃႉၽႄႉပႃႇရမီႇၵူႈပိူင်ပိူင်သေၵေႃႈ ၽိုၵ်းတႄႉတႄႉဝႃႈ တွၼ်ႈတႃႇၶူၼ်ႉႁႃႁၼ်ယွတ်ႈထမ်းဢၼတ်ႉတၼႆႉၼႃႇ ၸႂ်ႉၶၢဝ်းယၢမ်းႁိုင်။ ၵွပ်ႈဝႃႈ တေလႆႈၸႂ်ႉၶၢဝ်းယၢမ်းႁိုင်ၸိူင်ႉၼၼ် ပွင်ႇဝႃႈ ဢမ်ႇမီးၽႂ်မႃးမွၵ်ႇမႃးလၢတ်ႈဢႃႈ၊ ၸင်ႇလႆႈႁဵတ်းဢဝ်ႁင်းၵူၺ်း ၸင်ႇလႆႈႁဵတ်းဢဝ်ႁင်းၵူၺ်း တႄႉတႄႉဝႃႈဝႃႈ။ ၵူၺ်းၵႃႈ ပေႃးဝႃႈႁူႉယဝ်ႉၼႆ ႁၼ်ယဝ်ႉ ၸႅင်ႈလႅင်းယဝ်ႉၼႆ ပွင်ႇၸႂ်ယဝ်ႉၼႆ ၶဝ်ႈၸႂ်ယဝ်ႉ တတ်းၵိလေႇသႃႇဢတ်ႉတ တင်းမူတ်းတင်းသဵင်ႈ ၶိုၼ်ႈပဵၼ်သမ်ႇမႃႇသမ်ႇပုတ်ႉထယဝ်ႉၼႆ မႃးမွၵ်ႇလၢတ်ႈၼႄ ၵူၼ်းသတ်ႉတဝႃႇတင်းလၢႆ။ ၵမ်းၼႆႉ ၽြႃးပဵၼ်ၸဝ်ႈၸင်ႇဝႃႈ တီႈၶေႃႈသင်ႇၵႂၢမ်းသွၼ် တီႈပုတ်ႉထၸဝ်ႈဢဝ်မႃးမွၵ်ႇလၢတ်ႈၼႄၼႆႉ ဢဝ်တီႈဢၼ်လႆႈဝႃႈ ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ် ဢမ်ႇၸၢင်ႈႁႂ်ႈႁူႉ ၸၢင်ႈႁႂ်ႈႁၼ် ပေႃးဢမ်ႇမီးပုတ်ႉထၵိူတ်ႇၶိုၼ်ႈမႃးၼႆ ဢဝ်မႃးမွၵ်ႇလၢတ်ႈၼႆႉ ဢၼ်ယၢပ်ႇၼၼ်ႉ ဢဝ်ႁဵတ်းဢၼ်ငၢႆႈ၊ ဢၼ်တီႈဢၼ်ပဵၼ်မေႃႈပဵၼ်ဝၢၼ်ႇ တီႈဢၼ်ဢဝ်ၵႂၢမ်းဝႆႉ ၵေႃႈငၢႆၶိုၼ်ႈမႃးၼႆႉ ငၢႆၶိုၼ်ႈမႃးၼႆႉ ဢဝ်ႁဵတ်းဢၼ်ငၢႆႈမူတ်းမူတ်းၼႆႉ တီႈဝႃႈယၢပ်ႇၼႆႉ ပဵၼ်ငၢႆႈဢႃႈ။ ႁဵတ်းသင်လႄႈၼႆ ႁဝ်းႁႃး သႃႇဝၵ ပၵတိသႃႇဝၵ ၵူႈၵေႃႉၵေႃႉၼႆႉ ၵိူတ်ႇၶိုၼ်ႈမႃး မီးၵုသူဝ်ႇယႂ်ႇသေ မႃးႁူပ်ႉထူပ်းသႃႇသၼႃႇ မႃးႁူပ်ႉထူပ်းပိင်ႇၺႃႇသႃႇသၼႃႇ မႃးႁူပ်ႉထူပ်း သၸ်ႉၸႃႇသီႇ ၸိူင်ႉၼႆ ပွင်ႇဝႃႈ ၵုသူဝ်ႇယႂ်ႇ ၸွႆႈၵမ်ႉႁွတ်ႈထိုင်မႃးၼႆႉ ႁဝ်းဢမ်ႇတၢမ်ႇၶူၼ်ႉႁႃႁင်းၵူၺ်း ဢမ်ႇၸႂ်ႈဝႃႈ ႁဝ်းတေလႆႈၸၢမ်းၶူၼ်ႉႁႃႁင်းၵူၺ်း ၸၢမ်းၽိတ်းၸၢမ်းထုၵ်ႇ လူဝ်ႇလႆႈၸၢမ်းၸိူင်ႉၼၼ်ၼႃႇ။ ႁဝ်းဝႃႈ မႃးထွမ်ႇၶေႃႈသင်ႇၵႂၢမ်းသွၼ် ပုတ်ႉထၸဝ်ႈ ၽြႃးပဵၼ်ၸဝ်ႈလၢတ်ႈဝႆႉ သၸ်ႉၸႃႇသီႇ ဢီႈသင်၊ တုၵ်ႉၶပဵၼ်ဢီႈသင်၊ သမုတယပဵၼ်ဢီႈသင်၊ ၼိရေႃးထ ဢၼ်ဝႃႈပဵၼ်ၼၼ်ႉ မၵ်ႉၵပဵၼ်ဢီႈသင်။ ပေႃးႁူႉသီႇပိူင်သေယဝ်ႉၼႆႉ သမ်ႉႁူႉဝႃႈ တေႁဵတ်းႁိုဝ်ဢဝ် တေႁဵတ်းႁိုဝ်ၸႂ်ႉတိုဝ်း ၼႂ်းၵႃႈသၸ်ႉၸႃႇသီႇပိူင်ၼႆႉသေလႄႈ မႃးၽိုၵ်းတိုဝ်းၵမ် ၽိုၵ်းႁဵတ်း ၽိုၵ်းသၢင်ႈၼႆႉ ၵွပ်ႈၼၼ်လႄႈ ႁဝ်းပဵၼ်သႃႇဝၵ ပၵတိသႃႇဝၵၼႆႉ ပွင်ႇဝႃႈ ဢမ်ႇပေႃးယၢပ်ႇပဵင်းၽြႃးပဵၼ်ၸဝ်ႈၼႆႉ ၵွပ်ႈဝႃႈ ႁဝ်းမီးလွၵ်းလၢႆး တီႈလႆႈႁဵၼ်းႁူႉမႃး တီႈၽြႃးပဵၼ်ၸဝ်ႈ ဢဝ်တမ်းဝၢင်းဝႆႉပၼ်ၼႆႉ ဢဝ်တမ်းဝၢင်းဝႆႉပၼ် ႁဝ်းၵေႃႈ ဢမ်ႇလူဝ်ႇၵႂႃႇႁႃၵူၼ်ႉႁႃလၢႆးမႂ်ႇဢႃႈ။ ဢဝ်လၢႆးတီႈပုတ်ႉထၸဝ်ႈတမ်းဝၢင်းဝႆႉပၼ် ႁွင်ႉဝႃႈသၸ်ႉၸႃႇသီႇၼႆႉသေၵေႃႈ ဢဝ်မႃးတိုဝ်းၵမ် ဢဝ်ႁဵတ်းၵၢၼ်ႁႂ်ႈလႆႈ ဢဝ်ႁဵတ်းၵၢၼ်ႁႂ်ႈပဵၼ်ၼၼ်ႉၵူၺ်းၼႆႉ။ ပေႃးဝႃႈႁဝ်းႁဵတ်းၵၢၼ်ႁႂ်ႈလႆႈႁႂ်ႈပဵၼ်ယဝ်ႉၼႆႉ မၼ်းၵေႃႈတေၸႅင်ႈၺၢၼ်ႇႁၼ် လူင်ႉလႅင်းၶဝ်ႈထိုင်သၸ်ႉၸႃႇသီႇၼၼ်ႉ ၵူႈၵေႃႉၼႃႇ။ ပေႃးဝႃႈႁဝ်းမီးတၢင်းၶတ်းၸႂ်ၼႆႉ ၵွပ်ႈဝႃႈ ပေႃးဝႃႈႁဝ်းႁဵတ်းၸွမ်းၵေႃႈသွၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပွင်ႇဝႃႈ ပေႃးႁဝ်းမႃးတႅၵ်ႈၼိူင်းၵၼ်တင်းပုတ်ႉထၸဝ်ႈယဝ်ႉၼႆႉ ပွင်ႇဝႃႈႁဝ်းၼၼ်ႉ ၵၢမ်ႇၵုသူဝ်ႇလီၼႃႇ ဢမ်ႇတၢပ်ႈလူဝ်ႇလႆႈၵႂႃႇၶုတ်းႁႃႁင်းၵူၺ်း။ ၽြႃးပဵၼ်ၸဝ်ႈၸီႉၼႄယဝ်ႉဝႃႈ မၼ်းမီးယူႇတီႈၼႆႈၼႃႇ ႁဵတ်းၸိူင်ႉၼၼ်ၵူၺ်း။ ဢဝ်တႃမၵ်ႉတႃၺၢၼ်ႇ သမႃႇတိတ်ႉထိ ယၵ်ႉတူၺ်းႁၼ်တုၵ်ႉၶၼမ်ၼမ် တူၺ်းႁၼ်ၼႃႇၼႆႉ မိူဝ်ႈပေႃးတုၵ်ႉၶၵိူတ်ႇၶိုၼ်ႈမႃးၼႆႉ မၼ်းမီးဢတ်ႉတၵိူတ်ႇၶိုၼ်ႈမႃး ႁွင်ႉဝႃႈသမုတယသၸ်ႉၸႃႇၼႆႉ ၵိူတ်ႇၶိုၼ်ႈမႃး ၸွမ်းမၼ်းၵူႈၵမ်းၵူႈၵမ်းၼႆႉ ယႅၵ်ႈဢွၵ်ႇ ၽႄဢွၵ်ႇ တတ်းဢွၵ်ႇ ယႃႇႁႂ်ႈမၼ်းၵႂႃႇၵုမ်းၵမ် ယႃႇႁႂ်ႈမၼ်းၵႂႃႇတဵၵ်းၶၢၼ်း ယႃႇႁႂ်ႈမၼ်းၵႂႃႇယိုတ်းထိုဝ်တုၵ်ႉၶၼႆႉဝႃႈပဵၼ်ၵဝ်ၼႆႉ ႁွင်ႉဝႃႈသမ်ႇမႃႇသင်ႇၵပ်ႉပ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈၼၼ်ႉ ၵွပ်ႈၼၼ်လႄႈ ပွင်ႇဝႃႈ ပေႃးတုၵ်ႉၶၵိူတ်ႇၶိုၼ်ႈမႃး ယႃႇႁႂ်ႈဢတ်ႉတတၼ်းလႆႈၵိူတ်ႇၼႃႇ တၼ်းလႆႈၵိူတ်ႇ ၸၼ်ၶေႃး ၸၼ်ဢတ်ႉတၼၼ်ႉ လူင်းပႅတ်ႈတိၵ်းတိၵ်းၼႆႉ ဢမ်ႇပၼ်ႁႂ်ႈမၼ်းတၼ်းလႆႈၵိူတ်ႇၶိုၼ်ႈမႃး ၼႂ်းၶၼ်ႇထႃႇၼႆႉ။ တုၵ်ႉၶၼၼ်ႉ ပဵၼ်သၽႃႇဝႁင်းမၼ်း ဢမ်ႇဝႃႈလႆႈၼႃႇ မၼ်းပဵၼ်ႁင်းမၼ်းယူႇယဝ်ႉ။ ၵူၺ်းၵႃႈ ႁဝ်းတေလႆႈႁၢမ်ႈမၼ်း ယႃႇႁႂ်ႈဢတ်ႉတၼၼ်ႉၵိူတ်ႇၶိုၼ်ႈမႃး ယႃႇႁႂ်ႈဢတ်ႉတတၼ်း ၽုၵ်ႇၸႂ်လႆႈ ႁိုဝ်တၼ်းဝူၼ်ႉ တၼ်းမႃးယိုတ်းထိုဝ်ဝႃႈ တုၵ်ႉၶၸဵပ်းၼႆႉပဵၼ်ၵဝ်ၼႆႉ ဢၼ်ၼၼ်ႉၵူၺ်းၼႆႉ။ ဢၼ်ၼၼ်ႉ ႁဝ်းၶုတ်းႁႃထမ်း ၶုတ်းႁႃ တီႈဢၼ်ပဵၼ်ယွတ်ႈထမ်း တီႈဢၼ်ၵျႃႉသုတ်းၼႃႇ တီႈၽြႃးပဵၼ်ၸဝ်ႈ ၸႂ်ႉၶၢဝ်းယၢမ်းပဵၼ်သီႇဢသင်ႇၶေႇသေဝႃႈ ႁႃႁၼ်ၶူၼ်ႉၽူပ်ႉၺႃး သေၵေႃႈ တမ်းဝၢင်းဝႆႉပၼ်ႁဝ်းၼႆႉ တမ်းဝၢင်းဝႆႉပၼ်ႁဝ်း။ ၵေႃႈလႄႈ ပွင်ႇဝႃႈ ႁဝ်းၼၼ်ႉ လႆႈဝႃႈမီးၵုသူဝ်ႇယႂ်ႇသေလႄႈ ဢမ်ႇတၢပ်ႈလူဝ်ႇၶူၼ်ႉႁႃ လပ်းႁူလပ်းတႃသေ ၶူၼ်ႉႁႃႁင်းၵူၺ်း။ ၵူၺ်းၵႃႈ ႁဝ်းမီးသဵၼ်ႈတၢင်း မီးၵူၼ်းၸီႉမွၵ်ႇလၢတ်ႈၼႄ မီးၽြႃးပဵၼ်ၸဝ်ႈ ဢဝ်တမ်းဝၢင်းဝႆႉပၼ်သေၵေႃႈ ႁဝ်းလူဝ်ႇႁဵတ်းၸွမ်းၵူၺ်းၼႆ။ ပွင်ႇဝႃႈ ဢၼ်ၼႆႉ ႁဝ်းၵေႃႈပဵၼ်ၵူၼ်းမီးၵုသူဝ်ႇၼႆ။ ဢၼ်ၼႆႉႁဝ်းဝႃႈ ပုတ်ႉထၼႃႇ ပုတ်ႉထ ႁႃႁၼ်ၶူၼ်ႉၽူပ်ႉသေလႄႈ ဢဝ်တမ်းဝၢင်းဝႆႉၼႆ။ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၼႆႉ ဢဝ်ၼိပ်ႉပၢၼ်ႇၼႆႉ ၶၼ်ႇထႃႇႁႃႈပိူင်ၼၼ်ႉ ၶဝ်ႈၵႂႃႇၼိပ်ႉပၢၼ်ႇၼႆႉ ပွင်ႇဝႃႈ ဢမ်ႇတၢႆ ဢမ်ႇၵိူတ်ႇထႅင်ႈယဝ်ႉၼႆ။ ၵူၺ်းၵႃႈ ထမ်ႇမတြႃး ၵူႈၸိူဝ်ႉၵူႈပိူင်ၼႆႉ ႁွင်ႉဝႃႈ ပိၺ်ႇၺႃႇ သီႇလ သမႃႇထိ တီႈပုတ်ႉထၸဝ်ႈၶူၼ်ႉၽူပ်ႉႁႃႁၼ်သေလႄႈ ဢဝ်တမ်းဝၢင်းဝႆႉၼၼ်ႉ ယင်းတိုၵ်ႉမီးယူႇၼႆႉ ယင်းတိုၵ်ႉမီးယူႇ သိုပ်ႇမႃး တေႃႇမႃးထိုင်မိူဝ်ႈလဵဝ်ၼႆႉ 2569 ပီၼႆႉ ယင်းတိုၵ်ႉမီးယူႇၼႆႉ။ ဢၼ်ၼႆႉ ပွင်ႇဝႃႈ ႁဝ်းၵိူတ်ႇၶိုၼ်ႈမႃးၼၼ်ႉ မီးၵုသူဝ်ႇၼႃႇမုၼ်သေၵေႃႈ ၸွႆႈႁႂ်ႈႁဝ်းထိုင်မႃးတီႈၼႆႈၼႆႉၼႆႉ။ ပုတ်ႉထ ပုတ်ႉထ ဢၼ်ဝႃႈၼၼ်ႉၼေႃႈ ပွင်ႇဝႃႈ ၽူႈႁူႉၽူႈႁၼ်ၼႃႇ ၽူႈႁူႉၽူႈႁၼ်။ ပေႃးဝႃႈမီးၽူႈႁူႉၽူႈႁၼ်ၶိုၼ်ႈမႃးၼႆ ပေႃးဝႃႈ လေႃးၵၼႆႉ တီႈလပ်းသိင်ႇယူႇၼၼ်ႉ ၵေႃႈလႅင်းၶိုၼ်ႈမႃးၼႃႇ။ လႄႈ လေႃးၵၼႆႉ ၵမ်ႈၼမ်ၼႆႉ မၼ်းတေလပ်းသိင်ႇယူႇ လပ်းသိင်ႇယူႇလၢႆဢသင်ႇၶေႇၵမ်းလဵဝ်။ ၵူၺ်းၵႃႈ ပေႃးဝႃႈမီးပုတ်ႉထၵိူတ်ႇၶိုၼ်ႈမႃး ပွင်ႇဝႃႈ ၵေႃႈႁိူဝ်ႈလႅင်းမႃးၼႆႉ ႁိူဝ်ႈလႅင်းၶိုၼ်ႈမႃးၼႆႉ။ ဢၼ်ၼႆႉႁဝ်းဝႃႈ ၵုင်ႇၵုၼ်းမုၼ်ငဝ်းၶွင်ပုတ်ႉထၸဝ်ႈၼၼ်ႉ ယႂ်ႇၼႃႇၼႃႇ ယႂ်ႇၼႃႇ။ ႁဝ်းမႃးႁူပ်ႉထူပ်းသေၼႆႉ ႁဝ်းတေလႆႈပူၼ်ႉလွတ်ႈ သမ်ႇသႃႇရလႆႈၼႆႉ။ ပေႃးဢမ်ႇၵိူတ်ႇမႃးႁူပ်ႉထူပ်း ၵေႃႉၽူႈၸီႉမွၵ်ႇၼႄတၢင်းဢွၵ်ႇလွတ်ႈၼႆႉ ႁဝ်းၵေႃႈဢမ်ႇၸၢင်ႈႁဵတ်း ႁဵတ်းႁင်းၵူၺ်းၼႃႇ။ ႁဝ်းဢမ်ႇပဵၼ်ၸဝ်ႈပႃႇရမီႇ ႁဝ်းၵေႃႈဢမ်ႇၸႂ်ႈဝႃႈတေပဵၼ်ၽြႃးလႆႈၼႆႉ ႁဝ်းတေလႆႈႁဵတ်းၸွမ်းၼႆႉ ႁဵတ်းၸွမ်းတီႈၽြႃးပဵၼ်ၸဝ်ႈမွၵ်ႇလၢတ်ႈၼႄဝႆႉၼၼ်ႉၵူၺ်းၼႆႉ။ ၵေႃႈၼၼ်ႉလႄႈ ပေႃးဝႃႈႁၼ်ၸိူင်ႉၼၼ်ၼႆႉ ႁဝ်းတေမုင်ႈႁၼ်ဝႃႈ ပုတ်ႉထၽြႃးပဵၼ်ၸဝ်ႈၼႆႉ မီးၵုင်ႇမုၼ်ယႂ်ႇၼႃႇ ၼိူဝ်သတ်ႉတဝႃႇ ၽီသၢင် သတ်းၵူၼ်းတင်းလၢႆၼႆႉ။ ဢၼ်ၼႆႉႁွင်ႉဝႃႈ ပုတ်ႉထၼႆႉ။ ပုတ်ႉထၸဝ်ႈၼႆႉ ႁွင်ႉဝႃႈ ပဵၼ်ၵူၼ်း ပဵၼ်ၵေႃႉၽူႈဢၼ်ၽႄႈပႃႇရမီႇမႃးသေလႄႈၼႆႉ ပုၼ်ႈတႃႇ ဢဝ်သတ်ႉတဝႃႇ ၽီသၢင် သတ်းၵူၼ်းတင်းလၢႆ ၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇ။ ၵေႃႈတေဝႃႈ တီႈဢၼ်ၵႅပ်ႈၵႅပ်ႈမၼ်းၵေႃႈဝႃႈ ၼိုင်ႈ ဢဝ်ၽီ ဢဝ်သၢင် ဢဝ်ၵူၼ်းၼႆႉ ယႃႇႁႂ်ႈၵႂႃႇဢပႄႇသီႇၽုင်ႇ။ သွင် ဢဝ်ၽီ ဢဝ်သၢင် ဢဝ်ၵူၼ်းၼႆႉ ႁႂ်ႈမီးသုၵတိ ပဵၼ်တီႈၵႂႃႇတၢင်းၼႃႈ။ သၢမ် ႁႂ်ႈၽီသၢင် သတ်းၵူၼ်းတင်းလၢႆၼႆႉ ၶဝ်ႈသူႇမၵ်ႉၽူဝ်ႇၼိပ်ႉပၢၼ်ႇ ဢမ်ႇလူဝ်ႇမႃးဝၢႆႈလႄႇတႄႇပဵၼ်ယူႇထႅင်ႈယဝ်ႉၼႆ။ ဢၼ်ၼၼ်ႉဝႃႈ ၵၢၼ်ပုတ်ႉထ ၵၢၼ်ပုတ်ႉထ ၵၢၼ်ၽြႃးပဵၼ်ၸဝ်ႈၼႆႉ ႁဝ်းတေလႆႈဝူၼ်ႉတူၺ်းဝႃႈ ၵၢၼ်တီႈဢၼ်ယႂ်ႇလူင်ၸိူင်ႉၼႆၼႆႉၼႆႉ ဢမ်ႇမီးၽႂ်ႁဵတ်းလႆႈ ဢမ်ႇမီးၽႂ်ႁဵတ်းလႆႈ မီးပုတ်ႉထၸဝ်ႈၼိုင်ႈၸဝ်ႈလဵဝ်ၵူၺ်း တီႈဢၼ်ဢွၼ်ႁႂ်ႈ ၵူၼ်းလီၵူၼ်းမျၢတ်ႈ ၵူၼ်းၶဝ်ႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆဝႃႈၼႃႇ မီးပုတ်ႉထၸဝ်ႈ ၸဝ်ႈၼိုင်ႈၸဝ်ႈလဵဝ်ၵူၺ်း။ ၵွပ်ႈၼၼ်လႄႈ ၵုင်ႇၵုၼ်းမုၼ်ငဝ်းပုတ်ႉထၸဝ်ႈၼၼ်ႉ ယႂ်ႇၼႃႇ ဢမ်ႇမီးဢီႈသင်တႅၵ်ႈၼိုင်ႈလႆႈ။ ၼႂ်းၵုင်ႇၵုၼ်းမုၼ်ငဝ်းၵဝ်ႈပိူင်ၼႆႉဝႃႈ သတ်ႉထႃႇ တေႇဝမၼုသ်သႃႇၼင်ႇ ၼႃႇ သတ်ႉထႃႇ တေႇဝမၼုသ်သႃႇၼင်ႇ သတ်ႉထႃႇ ပႄႇဝႃႈ ပဵၼ်ၶူး သတ်ႉထႃႇ ပႄႇဝႃႈ ပဵၼ်ၵေႃႉၽူႈႁဵတ်းၵၢၼ်ပၼ်ၽွၼ်းလီ ၽီသၢင်သတ်းၵူၼ်းၼႆႉ ဢၼ်ဢမ်ႇမီးၽႂ်တႅၵ်ႈၼိူင်းလႆႈ မီးၽႂ်တႅၵ်ႈၼိူင်းလႆႈ ဢွၼ်ႁႂ်ႈၵူၼ်းတေလူတ်ႇလူတ်ႇမႆႈမႆႈယူႇ ၵႂႃႇၶၢဝ်းယၢဝ်း ဢမ်ႇယွမ်းဝႃႈသေပွၵ်ႈယဝ်ႉၼႆႉ ၸီႉၼႄဝႃႈ ၵႂႃႇတၢင်းၼႆႉလႄႈၼႆႉ ၼိပ်ႉပၢၼ်ႇတီႈၵတ်းယဵၼ် တီႈဢၼ်ပူၼ်ႉလွင်ႈတၢႆၵိူတ်ႇၼၼ်ႉ မၼ်းမႃးတၢင်းၼႆႉလႄႈၼႆႉ ၸွႆႈၵူၼ်းၼႃႇ။ ဢၼ်ၼႆႉႁဝ်းဝႃႈ ပုတ်ႉထ ၼႂ်းၶၢဝ်းတၢင်း 45 ဝႃႇ 45 ပီၼႆႉ ပုတ်ႉထၸဝ်ႈႁဵတ်းယူႇ ဝၼ်းဝၼ်းၶိုၼ်းၶိုၼ်း ဢမ်ႇလိုဝ်ႈဢမ်ႇယင်ႉသေပွၵ်ႈၼႆႉ။ ပေႃးဝႃႈႁဝ်းမႃးၶူၼ်ႉႁႃ ၽိုၵ်းၵျၢင်ႉၵမ် ထမ်ႇမတြႃး တႄႉတႄႉဝႃႈဝႃႈၼႆႉ ႁဝ်းယိင်ႈၶႅၼ်းတေဝႃႈ ယိင်ႈၶႅၼ်းတေသတ်ႉထႃႇ ယိင်ႈၶႅၼ်းတေယုမ်ႇယမ် ယိင်ႈၶႅၼ်းတေႁၵ်ႉ ပုတ်ႉထၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈၼႆႉ ၵွပ်ႈဝႃႈ တီႈဢၼ်ပုတ်ႉထၽြႃးပဵၼ်ၸဝ်ႈႁူႉႁၼ်ၼၼ်ႉ မၼ်းမီးတႄႉ မၼ်းၸႂ်ႈတႄႉ မၼ်းမၢၼ်ႇတႄႉ မၼ်းၶဝ်ႈထိုင်တႄႉလႆႈၼႆႉ သေၵေႃႈ ႁဝ်းတေလႆႈႁၼ်ဝႃႈ ပုတ်ႉထၸဝ်ႈၼၼ်ႉ ႁၵ်ႉပႅင်း မီးၵရုၼႃႇ မီးမဵတ်ႉတႃႇ ယႂ်ႇလူင် ၼိူဝ်သတ်ႉတဝႃႇ ၽီသၢင် သတ်းၵူၼ်းတင်းလၢႆ တႄႉတႄႉဝႃႈဝႃႈၼႆႉ။ ၼႂ်းၶၢဝ်းတၢင်း 45 ပီၼႆႉ 45 ဝႃႇၼႆႉ ပုတ်ႉထၸဝ်ႈႁဵတ်းၵၢၼ် တွၼ်ႈတႃႇသင်ၼႆႉ ၶျွတ်ႈၽီသၢင်သတ်းၵူၼ်းၼႆႉ ဝၼ်းဝၼ်းၶိုၼ်းၶိုၼ်း ဢမ်ႇယင်ႉဢမ်ႇလိုဝ်ႈသေပွၵ်ႈၼႆႉ။ ပေႃးဢဝ်ၸွမ်းတီႈ ဢတ်ႉထၵထႃႇ သြႃႇၶဝ်ၸဝ်ႈၼႆႉ လၢတ်ႈဝႆႉၼႆႉ ပုတ်ႉထၸဝ်ႈၼႆႉ ပေႃးဝႃႈတိုၼ်ႇ ပေႃးဝႃႈ 4 မူင်းၵၢင်ၼႂ်ၸဝ်ႉၼႃႇ ပုတ်ႉထၼႆႉ ပုတ်ႉထ 4 မူင်းထိုင် 6 မူင်းၼႆႉ တေမႃးၼင်ႈသေၵေႃႈ ႁွင်ႉဝႃႈ ၽႄႇၶၢႆႇၺၢၼ်ႇ ၶၢႆႇၺၢၼ်ႇ ၶၢႆႇၼႆႉ ပွင်ႇဝႃႈ မိူၼ်ၸိူင်ႉၼႅင်ႈၼၼ်ႉၼႃႇ မိူၼ်ၸိူင်ႉၵၢင်ပႃၼၼ်ႉၼႃႇ ၽႄႇၶၢႆႇ ၼႅင်ႈၺၢၼ်ႇ ၺၢၼ်ႇၼႆႉ ႁူႉႁၼ်ၼႆႉ ၺၢၼ်ႇႁူႉႁၼ် ၽႄႇၵႂႃႇၼႂ်းၸၵ်ႉၵဝႃႇလ ၼႂ်းၵူၼ်းၼႃႇ ၼႂ်းမိူင်းၵူၼ်းၼႆႉ ဝႃႈ မိူဝ်ႈၼႆႉၼႆႉ ၽူႈလႂ်ၽႂ်ၵေႃႉၼိုင်ႈၼႆႉ တီႈတေမီးၵုသူဝ်ႇသေလႄႈၼႆႉ ယိုၼ်ႈသူင်ႇမႃးႁွတ်ႈထိုင် ႁႂ်ႈထွမ်ႇထမ်ႇမ ႁႂ်ႈထွမ်ႇဢၼတ်ႉတသေၵေႃႈ ပွင်ႇၵမ်းလဵဝ် ၶဝ်ႈထိုင်ၼိပ်ႉပၢၼ်ႇၵမ်းလဵဝ်ၼႆႉ။ ပေႃးဝႃႈ ဢၼတ်ႉတၼႆႉ မၼ်းလိုၵ်ႉၼႃႇၵႃႈၶဝ် ႁဝ်းမႃးၼင်ႈ ႁဝ်းမႃးၽိုၵ်းယူႇ ၵူႈဝၼ်းၵူႈဝၼ်း ယင်းပႆႇႁၼ်ၼႃႇ။ မၢင်ပွၵ်ႈၵေႃႈ ယင်းႁၼ်ၸဵပ်းပဵၼ်ၵဝ်ယူႇတိၵ်းၼႆႉ ဝႃႈ ၽူႈလႂ်ၽႂ်ၼိုင်ႈၼႆႉ တီႈတေထွမ်ႇထမ်းဢၼတ်ႉတသေလႄႈ ပွင်ႇၸႅင်ႈၼႂ်းၸႂ် ၶဝ်ႈထိုင်ၼိပ်ႉပၢၼ်ႇလႆႈၼႆႉ ပုတ်ႉထၸဝ်ႈၼင်ႈ ယဝ်ႉၵေႃႈ ၽႄႇၶၢႆႇၺၢၼ်ႇၶွင်ၽြႃးပဵၼ်ၸဝ်ႈၼႆႉ ၵူႈၵႂႃႇၼႆႉ ၵႂႃႇၵႆၵႆ ၸမ်ၸမ်ၵူႈတီႈ။ ပေႃးဝႃႈ ၽူႈႁူပ်ႉ ဢၼ်ၵူၼ်းတီႈဢၼ်တေၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇလႆႈ ၼႂ်းဝၼ်းၼၼ်ႉ မႃးပွင်ႇမႃးပေႃႇ ၼႂ်းၶၢႆႇၺၢၼ်ႇၶွင်ပုတ်ႉထၸဝ်ႈၼႆႉ ပုတ်ႉထၸဝ်ႈၵေႃႈ တေၵႂႃႇ ၵႆၵေႃႈၵႂႃႇ ၸမ်ၵေႃႈၵႂႃႇ ဢမ်ႇဝႆႉဝႃႈ မၼ်းၵတ်းၼႃႇ မၼ်းမႆႈၼႃႇ မၼ်းၵႆၼႃႇ မၼ်းၸမ်ၼႃႇ ဢမ်ႇဝႆႉ။ ပေႃးဝႃႈ ၽႂ်လႂ်ၵေႃႈယဝ်ႉ မီးၵေႃႉလဵဝ်ၵေႃႈၵႂႃႇ သွင်ၵေႃႉၵေႃႈၵႂႃႇ သၢမ်ၵေႃႉ မၼ်းၵေႃႈပဵၼ်တင်းဝၢၼ်ႈၵေႃႈၵႂႃႇၼႆႉ ဢၼ်ၼႆႉဝႃႈ ၵရုၼႃႇ မဵတ်ႉတႃႇယႂ်ႇၼမ်ၼႃႇ။ ဢမ်ႇသွၼ်ႇဝႃႈ မၼ်းၵႆၼႃႇ ဢမ်ႇသွၼ်ႇဝႃႈ ႁဝ်းတုၵ်ႉၶၼႃႇ ႁဝ်းမီးလူတ်ႉမီးၵႃးၼႆႉၼႃႇ မီးသွၼ်ႇ။ ပေႃးဝႃႈ ႁူႉဝႃႈ ၽႂ်လႂ် တေၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇလႆႈ တေထွမ်ႇဢၼတ်ႉတ ပွင်ႇၸႂ်လႅင်းၸႂ် ထွမ်ႇယဝ်ႉၵေႃႈ ၶဝ်ႈၼိပ်ႉပၢၼ်ႇလႆႈၵမ်းလဵဝ်ၼႆႉ ပုတ်ႉထၸဝ်ႈၵႂႃႇၵမ်းလဵဝ်။ ဢၼ်ၼၼ်ႉ မဵတ်ႉတႃႇ ၵရုၼႃႇယႂ်ႇၼႃႇတႄႉတႄႉၼႆႉ။ ၵၢၼ်ပုတ်ႉထၸဝ်ႈၼၼ်ႉ ၵိူတ်ႇၶိုၼ်ႈ တိုၼ်ႇမႃး ၵၢင်ၼႂ်ၸဝ်ႉ ၸိူင်ႉၼႆၼႆႉၼႃႇ ၵၢင်ၼႂ်ၸဝ်ႉၼႆႉ ပေႃးဝႃႈ 4 မူင်းထိုင် 5 မူင်းၼႆႉ တေၼင်ႈၼင်ႈ ပေႃးဝႃႈ 6 မူင်းယဝ်ႉၼႆႉ ပုတ်ႉထၸဝ်ႈၵေႃႈ တေၵႂႃႇႁပ်ႉပၢတ်ႇၼႃႇ တုင်းသွမ်းၼႆႉ တေၵႂႃႇတုင်းသွမ်း ၵႂႃႇၸွမ်းဝၢၼ်ႈ ၵႂႃႇဝၢၼ်ႈ ၵႂႃႇတုင်းသွမ်းၼႆႉၵေႃႈ ဢမ်ႇၸႂ်ႈဝႃႈ ၵႂႃႇယွၼ်းၼႃႇ ႁဝ်းဝႃႈ ပႆၵႂႃႇၼႃႈႁိူၼ်းၽႂ် ၼႃႈႁိူၼ်း တီႈဝၢၼ်ႈတီႈၼၼ်ႈ ၽႂ်လႂ်မီးသတ်ႉထႃႇ ၽႂ်လႂ်ႁူႉႁၼ်ဝႃႈ မၼ်းပဵၼ်ၽွၼ်းလီ ယဝ်ႉၵေႃႈ တေဢဝ်ဢႃႇႁႃႇရတၢင်းၵိၼ် ပဵၼ်ၶဝ်ႈၼမ်ႉ ပဵၼ်သင်ၵူႈၸိူဝ်ႉၸိူဝ်ႉ တီႈဢၼ်သုင်းလႆႈၵိၼ်လႆႈၼႃႇ ဢဝ်မႃးလူႇမႃးလွင်းၼႆႉ ဢွၼ်ရႁၢၼ်း တီႈယူႇၸွမ်းပုတ်ႉထၸဝ်ႈၼၼ်ႉသေလႄႈ ၵႂႃႇတုင်းသွမ်းၵူၼ်းၼႂ်းၵူၼ်းၼႂ်း။ ပေႃးဝႃႈၵႂႃႇတုင်းသွမ်းၼႆႉ မၢင်ၸိူဝ်းမၢင်တီႈၵေႃႈ ၵႂႃႇၺႃးၵူၼ်းတီႈဢၼ်တေၶဝ်ႈၸႂ်တြႃးလႆႈၼႆႉ ၽြႃးပဵၼ်ၸဝ်ႈၵေႃႈႁေႃးၼႃႇ ၽြႃးပဵၼ်ၸဝ်ႈၵေႃႈႁေႃး ဢဝ်ၶၢဝ်းယၢမ်းတီႈဢၼ်တုင်းသွမ်းၼၼ်ႉႁေႃး ႁေႃး ၸိူင်ႉၼင်ႇမၢင်ပွၵ်ႈၼႆႉ ၵႂႃႇတုင်းသွမ်း ႁၼ်ဝႃႈမီးၸၢႆးပုၼ်ႇၼၼႆႉ ၸၢႆးပုၼ်ႇၼၼႆႉ ပဵၼ်ၵူၼ်းၽၢၼ်ၼႃႇ ၵႃႈၶဝ်ပဵၼ်ၵူၼ်းၽၢၼ် ပေႃးဝႃႈ ၵၢင်ၼႂ်မႃးၼႆႉ တင်းၽူဝ်တင်းမေးသေၵေႃႈ တေၵႂႃႇၵိၼ်ၸၢင်ႈဝဵၵ်ႈသူၼ်ပိူၼ်ႈ။ ပေႃးဝႃႈ ဝၼ်းၼၼ်ႉၼႆႉ ၽြႃးပဵၼ်ၸဝ်ႈ ၸၢႆးပုၼ်ႇၼၼႆႉ မၼ်းၶဝ်ႈမႃးၼႂ်းၶၢႆႇၺၢၼ်ႇၶွင်ၽြႃးပဵၼ်ၸဝ်ႈဝႃႈ တေပဵၼ်ၵူၼ်းတီႈဢၼ်မီးၵုသူဝ်ႇယႂ်ႇၼႆႉ ပေႃးဝႃႈပုတ်ႉထၸဝ်ႈၵႂႃႇၼႆႉၵေႃႈ ၶဝ်ၼႆႉၵေႃႈ ႁၢင်ႈႁႅၼ်းၶဝ်ႈၽၵ်းၵႂႃႇ တႃႇတေၵႂႃႇဝဵၵ်ႈသူၼ်ပိူၼ်ႈ တႃႇတေၵိၼ်ၶဝ်ႈဝၼ်း ၶဝ်ႈၶွင်ၶဝ်ၵူႈဝၼ်းဝၼ်းၼႆႉ ပဵၼ်ၶဝ်ႈသင်ၼႆၼႃႇ တီႈၶဝ်ၵိၼ်ၼႆႉၵေႃႈ ဝႃႈၶဝ်မီး ၶဝ်ၽၢၼ်လူးၼေႃႈ ၽၢၼ် မီးသင်ၵိၼ် ၶဝ်ႈၶဝ်ၼႆႉ ပဵၼ်ပၢႆၶဝ်ႈဢႃႈၼႃႇ မဵတ်ႉၶဝ်ႈတီႈဢၼ်ႁၢင်ႈလီလီ ပဵၼ်မဵတ်ႉမဵတ်ႉၼႆႉ ဢမ်ႇယၢမ်ႈၵိၼ်သေပွၵ်ႈဢႃႈ။ ၵႂႃႇသိုဝ်ႉၶဝ်ႈတီႈဢၼ်ပဵၼ်ပၢႆၶဝ်ႈ ဢၼ်ၸမ်ပဵၼ်ႁမ်းၸိူဝ်းၼႆႉ မႃးႁုင်မႃးတူမ်ႈမႃးၵိၼ် ႁဵတ်းၼင်ႇၵူႈဝၼ်းဝၼ်းၼႆႉ။ ဝၼ်းၼၼ်ႉ ၵႂႃႇၺႃး ၸၢႆးပုၼ်ႇၼသေၵေႃႈ သတ်ႉထႃႇၼႃႇ ႁၼ်ပုတ်ႉထၸဝ်ႈသေ သတ်ႉထႃႇ သတ်ႉထႃႇယဝ်ႉၼႆႉ ဢမ်ႇတၼ်း တေႃး လေႃးၽၼႆႉ တေဝႃႈ ဢူဝ်း ႁဝ်းဢမ်ႇတေမီးၵိၼ်ၼႃႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ဢမ်ႇၵိူတ်ႇၶိုၼ်ႈမႃး။ ႁၼ်ယဝ်ႉၵေႃႈ သတ်ႉထႃႇယႂ်ႇယဝ်ႉၵေႃႈ ဢဝ်လူႇပဵၼ်ၽြႃးပဵၼ်ၸဝ်ႈၵမ်းလဵဝ်။ လူႇၵေႃႈ သမ်ႉဝူၼ်ႉယူႇဢိတ်းၼိုင်ႈဝႃႈ ဢေး ၶဝ်ႈတီႈဢၼ်ပဵၼ်ပၢႆႁမ်းၸိူင်ႉၼႆၼႆႉ ပုတ်ႉထၸဝ်ႈၸင်ႇတေၵိၼ်ႁႃႉၼႆ ၸင်ႇတေသုင်းႁႃႉၼႆ ၽြႃးပဵၼ်ၸဝ်ႈၵေႃႈႁူႉလူးၼေႃႈ။ ပေႃးႁူႉၼႆၵေႃႈ ၽြႃးပဵၼ်ၸဝ်ႈယဝ်ႉၵေႃႈ သုင်းၼၼ်ႉၼႃႇ သုင်းသွမ်း သုင်းသွမ်းၼႃႇ။ ဢူဝ်း ၼႆႉ ႁၼ်ၼႃႇ ၽြႃးပဵၼ်ၸဝ်ႈသုင်းသွမ်း ထိုင်တဵၼ်ႇၶွင်ႁဝ်းၼႆႉ ဢမ်ႇဢဝ်ၵႂႃႇပႅတ်ႈတီႈလႂ်ၼႆ ယင်းသုင်းမိူၼ်ၸိူင်ႉၼႆ သတ်ႉထႃႇႁႅင်းယႂ်ႇၵိူတ်ႇၶိုၼ်ႈမႃးသေၵေႃႈၼႆ ဝၼ်းၼၼ်ႉ ၶဝ်ၵေႃႈၵႂႃႇႁဵတ်းၵၢၼ်ၼႆႉ ၵႂႃႇႁဵတ်းၵၢၼ် ၽိူဝ်ႇထိုင်ၵႂႃႇတီႈႁဵတ်းၵၢၼ်ၼႆႉ ၶဝ်ဝႃႈ ၵုသူဝ်ႇတီႈဢၼ်ယႂ်ႇၼႃႇ ပေႃးဝႃႈ ႁၼ်ဝႃႈ ႁၼ်ပုတ်ႉထၽြႃးပဵၼ်ၸဝ်ႈမႃးၼႆၵေႃႈ ၶႂ်ႈလူႇၶႂ်ႈဝႆႈ ၶႂ်ႈလွင်းၵမ်းလဵဝ်ၼႆ။ ဢၼ်ၼၼ်ႉ သတ်ႉထႃႇယႂ်ႇသေၵေႃႈ ဝႆႈလွင်းၵမ်းလဵဝ်ၼႆ။ ၽိူဝ်ႇဝႃႈၵႂႃႇထိုင် တီႈၼႂ်းသူၼ်ၼႆႉ ၼႂ်းသူၼ်ၼႆႉ ပဵၼ်ၶမ်းလၢႆလၢႆၼႆႉၼႃႇ ပဵၼ်ၶမ်းလၢႆလၢႆ မိူၼ်ၸိူင်ႉပိူၼ်ႈမႃးၶုတ်းၶမ်းယူႇၼၼ်ႉၼႃႇ ပဵၼ်ၶမ်းလၢႆလၢႆ ပဵၼ်တႅင်ႈ ပဵၼ်တႅင်ႈဢွၵ်ႇမႃးၼႆဝႃႇ။ ၵေႃႈလႄႈ ဝၢႆးၼၼ်ႉမႃးၵေႃႈ ၶုၼ်ႁေႃၶမ်းၶဝ်ၵေႃႈ မႃးတင်ႈပဵၼ်ဝႃႈ ပဵၼ်သထေးၼႆ ပဵၼ်သထေးၶိုၼ်ႈမႃးၵမ်းလဵဝ် ၼႃႇ သတ်ႉထႃႇႁႅင်းယႂ်ႇၼႆ။ ဢၼ်ၼႆႉဝႃႈ ပုတ်ႉထၸဝ်ႈၽြႃးပဵၼ်ၸဝ်ႈၼႆႉ ၶျွတ်ႈၵူၼ်းၼႆႉ ဢမ်ႇၸႂ်ႈဝႃႈ ၵေႃႉၼႆႉမၼ်းတႅမ်ႇၼႃႇ ၵေႃႉၼႆႉမၼ်းၽၢၼ်ၼႃႇ ၵိၼ်းၼႃႇ ဢမ်ႇမီးသင်ၼႆၵေႃႈဢမ်ႇၸႂ်ႈ၊ ၵေႃႉၼႆႉပဵၼ်သထေးလူင်ၼႆၵေႃႈဢမ်ႇၸႂ်ႈ၊ ၵေႃႉၼႆႉပဵၼ်ၶုၼ်ႁေႃၶမ်းလူင်ၼႆၵေႃႈဢမ်ႇၸႂ်ႈ၊ ဢမ်ႇမီးၼႃႈလဵၵ်ႉ ဢမ်ႇမီးၼႃႈယႂ်ႇၼႃႇ။ ၽြႃးပဵၼ်ၸဝ်ႈၼႃႇ မဵတ်ႉတႃႇၽဵင်ႇပဵင်းၵၼ်မူတ်းမူတ်းၼႃႇ၊ ၽဵင်ႇပဵင်းၵၼ်မူတ်းမူတ်း။ ဢမ်ႇၸႂ်ႈဝႃႈ ၵေႃႉၼႆႉၵေႃႉလဵၵ်ႉ ဢႃႇယုလဵၵ်ႉၼႃႇ ဢၼ်ၼႆႉၵေႃႉယႂ်ႇၼႃႇ ၼႆၵေႃႈမီး။ ႁဝ်းတေလႆႈႁၼ်ဝႃႈ ၵူၼ်းတီႈဢၼ်ႁူႉႁၼ်ၸႅင်ႈၺၢၼ်ႇႁၼ်ထမ်းၼႆႉ ဢႃႇယု 7 ၶူပ်ႇၵေႃႈမီး၊ တေႃႇထိုင်တီႈၼမ်သုတ်းၼႆႉၵေႃႈ ၼၼ်ႉၵေႃႈ ဢႃႇယု 80 ၼႃႇ 80 ၼႆႉၵေႃႈမီး။ ၼႂ်းဝူင်ႈဝၢင်းၸိူဝ်းၼၼ်ႉၵေႃႈ ယိင်ႈၶႅၼ်းၼမ်ၼႃႇ။ ဢၼ်ၼႆႉဝႃႈ ပုတ်ႉထၸဝ်ႈၽြႃးပဵၼ်ၸဝ်ႈၼႆႉ ႁူႉဝႃႈ ပေႃးဝၼ်းတေပဵၼ်ၽွၼ်းလီၼႆႉ ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇ ဢမ်ႇဝႃႈၽၢၼ် ဢမ်ႇဝႃႈမီး တိုၼ်းၵႂႃႇၶျွတ်ႈ ယဝ်ႉၵေႃႈ ၶဝ်ႈႁွတ်ႈထိုင်ၼိပ်ႉပၢၼ်ႇၵၼ် ၵူႈၵေႃႉၵေႃႉၼႃႇ။ ၸွမ်းၼင်ႇပိုၼ်းတီႈႁဝ်းတင်းလၢႆ ႁူႉႁဵၼ်းမႃးၼေႃႈ။ ဢၼ်ၼႆႉဝႃႈ သတ်ႉထႃႇ ဢၼ်ၼႆႉဝႃႈ ၵၢၼ်ၸဝ်ႉၼႆႉ ပၢႆးၸဝ်ႉတီႈပုတ်ႉထၸဝ်ႈႁဵတ်းၼႃႇ ပၢႆးၸဝ်ႉပုတ်ႉထၸဝ်ႈႁဵတ်း။ ပေႃးဝႃႈ ဝၢႆးမႃးၼႆႉ ပုတ်ႉထၸဝ်ႈမႃးသုင်းသွမ်းတႃႇလဵဝ် သုင်းသွမ်းယူႇၼႃႇ ၵၢင်ဝၼ်းၼႆႉ ၵၢင်ဝၼ်းတေႃႇထိုင် 6 မူင်း 5 မူင်း 6 မူင်းၼႆႉ ၵေႃႈမီးၵူၼ်းၼႃႇ မီးၵူၼ်းတီႈဢၼ်မႃးထွမ်ႇတြႃး မႃးတွင်ႈမႃးထၢမ် ၼႂ်းၵႄႈၵၢင်ၸိူဝ်းၼၼ်ႉၵေႃႈ မွၵ်ႇလၢတ်ႈႁေႃးပၼ်တင်းဝၼ်း ဢမ်ႇမီးယင်ႉ ဢမ်ႇမီးလိုဝ်ႈ ၼႆႉ ၵၢၼ်ၽြႃးပဵၼ်ၸဝ်ႈၼႃႇ ၵၢၼ်ၽြႃးပဵၼ်ၸဝ်ႈ။ ယဝ်ႉၵေႃႈ ပေႃးၵၢင်ၶမ်ႈမႃးၼႆႉ 6 မူင်းၼႆႉ မွၵ်ႈ 6 မူင်း တေႃႇထိုင် 10 မူင်းၼႆႉ ၵေႃႈသွၼ်ၽိၵ်ႉၶု ၽိၵ်ႉၶုၼီႇ တီႈပဵၼ်မုၼ်ၸၢႆးမုၼ်ယိင်းၼႆႉ တီႈပဵၼ်ရႁၢၼ်းၸၢႆး ရႁၢၼ်းယိင်းၼႆႉ သွၼ် သင်ႇသွၼ် ပွၼ်ႈပၼ် ႁႂ်ႈၶဝ် ပေႃးဝႃႈၵႂႃႇသွၼ်ၵူၼ်းၼႆႉ ဝႃႈသွၼ်ပဵၼ်ပိုၼ်ႉပိုၼ်ႉမၼ်းၵွၼ်ႇၼႆႉ ပေႃးဝႃႈမႃးထိုင်ၵၢင်ၶမ်ႈၼႆႉ မႃးသွၼ် သင်ႇၶႃႇၸဝ်ႈၼႆႉ သွၼ်တီႈဢၼ်လိုၵ်ႉဢၼ်လမ်ႇ ႁႂ်ႈမၼ်းၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇ ၵမ်းလဵဝ်ၼႆႉ။ ဢၼ်ၼႆႉ ၶၢဝ်းတၢင်းၵၢင်ၶမ်ႈၼႃႇ ပုတ်ႉထၸဝ်ႈႁဵတ်း။ ဢၼ်ၼႆႉ ပေႃးဝႃႈ 10 မူင်း တေႃႇထိုင် 2 မူင်း 2 မူင်းၵၢင်ၼႂ်ၼႆႉ 10 မူင်း တေႃႇထိုင် 2 မူင်းၵၢင်ၼႂ်ၼႆႉ ပဵၼ်ၵူၼ်းတီႈဢၼ် ပဵၼ်ၵူၼ်းလူင်ၼႃႇ ပဵၼ်ၵူၼ်းလူင်ၼႂ်းဝၢၼ်ႈမိူင်း ၼႂ်းဝၢၼ်ႈၼႂ်းမိူင်း ပဵၼ်ဢမၢတ်ႈၶဝ် ပဵၼ်ၶုၼ်ႁေႃၶမ်းၶဝ် ၸိူဝ်းၼႆႉ တေမႃးတွင်ႈမႃးထၢမ် မႃးၶဝ်ႈဝႆႈ ဝႃႈပုတ်ႉထၸဝ်ႈၼႆႉ သမ်ႉ ပေႃးဝႃႈလိုၵ်ႉလိုၵ်ႉၵႂႃႇ 1 မူင်း 2 မူင်း ၸိူဝ်းၼၼ်ႉ ပဵၼ်ၶၢဝ်းတၢင်းတီႈဝႃႈ ၽီဝႃႈ သၢင်ဝႃႈၼႆ မႃးဝႆႈ မႃးထၢမ်ပုတ်ႉထၸဝ်ႈၼႆ။ မိူၼ်ၸိူင်ႉၼင်ႇ ၶုၼ်ဢိၼ်းၼႆႉ ၶုၼ်ဢိၼ်း ႁဝ်းဝႃႈ ၶုၼ်သိၵ်ႈၵျႃးၼႆႉ ၵေႃႈမႃးဝႆႈလဝ်ႈပုတ်ႉထၸဝ်ႈသေ ၵေႃႈမႃးထွမ်ႇထမ်း ၵေႃႈၸႅင်ႈၺၢၼ်ႇႁၼ်ထမ်း ပဵၼ်သေႃးတႃႇပၼ်ႇၼႆႉ ၵေႃႈမႃးၵၢင်ၶိုၼ်းၸိူင်ႉၼၼ်ၼႆ။ မီးၸဝ်ႈဢႃႇၼၼ်ႇတႃႇ ၸဝ်ႈဢႃႇၼၼ်ႇတႃႇ ယူႇၸွမ်းပုတ်ႉထၸဝ်ႈ ႁဝ်းဝႃႈပဵၼ်ၽူႈမၢႆၼႆႉ ပဵၼ်ၽူႈမၢႆပုတ်ႉထၸဝ်ႈ။ ယဝ်ႉၵေႃႈ မီးသင် ၽြႃးပဵၼ်ၸဝ်ႈႁေႃးသင်ၼႆ ၸဝ်ႈဢႃႇၼၼ်ႇတႃႇၼႆႉ တွင်းလႆႈမူတ်းမူတ်းၼႃႇ။ တီႈဢၼ်ႁဝ်းလႆႈမႃးတိုဝ်းၵမ်ထမ်းယူႇ တင်းမူတ်းတင်းသဵင်ႈၼႆႉ ထွမ်ႇယိၼ်းတင်းမူတ်းတင်းသဵင်ႈၼႆႉ တေပဵၼ်ႁဝ်းဝႃႈ ထမ်ႇမသုတ်ႉတၼ်ႇတ ဝႃႈၼၼ်ၼႃႇ။ ပဵၼ်ၸဝ်ႈဢႃႇၼၼ်ႇတႃႇ ပဵၼ်တွင်းဝႆႉတင်းမူတ်းမူတ်းၼႃႇ။ ဢေႇဝံ မေ သုတင် ဢေႇၵံ သမယံ ၽၵဝႃႇ ၼႆၸိူဝ်းၼႆႉ ဢၼ်ၼႆႉႁဝ်းဝႃႈ ပဵၼ်ၸဝ်ႈဢႃႇၼၼ်ႇတႃႇ တွင်းဝႆႉ တွင်းဝႆႉသေၵေႃႈ ဢဝ်မႃးလၢတ်ႈ ၼႂ်းသင်ႇၶယၼႃႇၼႃႇ သင်ႇၶယၼႃႇ။ ပေႃးဝႃႈၶိုၼ်ႈဝႃႈ ဢေႇဝံ မေ သုတင် ဢေႇၵံ သမယံ ၼႆ ဢၼ်ၼၼ်ႉႁႂ်ႈႁဝ်းႁူႉၵမ်းလဵဝ်ဝႃႈ ဢေႃႈ ၼႆႉ ၸဝ်ႈဢႃႇၼၼ်ႇတႃႇလူးၼႆႉၼႆ ၸဝ်ႈဢႃႇၼၼ်ႇတႃႇ တွင်းသေၵေႃႈ မွၵ်ႇမႃးလၢတ်ႈၼႆ။ တီႈၵႂၢမ်းပႃႇလိၼၼ်ႉၵေႃႈ ပွင်ႇဝႃႈ မိူဝ်ႈၽွင်း သမႆၼိုင်ႈၼႆႉ သမႆၵေႃႈ ၵၢပ်ႈပၢၼ်ၼိုင်ႈၼႆႉ ၵဝ်ၶႃႈလႆႈထွမ်ႇယိၼ်းမႃးၸိူင်ႉၼႆၼႆႉ မိူဝ်ႈၽြႃးပဵၼ်ၸဝ်ႈ မီးယူႇတီႈၼၼ်ႈတီႈၼႆႈၼႆႉ တေမီးပိူင်ၵၼ်ၼႃႇ သုတ်ႉတၼ်ႇတီႈၼႆႈ။ ပေႃးဝႃႈမီးသႃႇဝတ်ႉထိၵေႃႈ မိူဝ်ႈၽြႃးပဵၼ်ၸဝ်ႈမီးယူႇတီႈ ဝတ်ႉၸေႇတဝၼ်ႇ ဢၼ်ပဵၼ်ဝတ်ႉၶွင်ဢၼႃႇထပိၼ်ႇ ၼႂ်းမိူင်းသႃႇဝတ်ႉထိ ၼၼ်ႉၼႃႇ ၼၼ်ႉၼႃႇ တေမီးၶေႃႈ ဢေႇဝံ မေ သုတင် ၸိူင်ႉၼႆ။ ဢၼ်ၼၼ်ႉဝႃႈ သုတ်ႉတၼ်ႇတ ဢၼ်ၸဝ်ႈဢႃႇၼၼ်ႇတႃႇ တွင်း ထွမ်ႇတွင်းသေၵေႃႈ ဢဝ်မႃးလၢတ်ႈၼႄဝႆႉၼႆႉ သမ်ႉပဵၼ်ၽွၼ်းလီ တွၼ်ႈတႃႇႁဝ်းႁႃး တေႃႇထိုင်မိူဝ်ႈလဵဝ်ၼႆႉ။ မိူၼ်ၸိူင်ႉၼင်ႇ ၶုၼ်ဢိၼ်း တေႇဝတႃႇၶဝ်ၸိူဝ်းၼႆႉ ပေႃးၶဝ်မႃးၼႆႉ မႃးမိူင်းၵူၼ်းၼႆႉၼႃႇ ၸဝ်ႈဢႃႇၼၼ်ႇတႃႇ တင်ႈၶမ်းထၢမ်တီႈၽြႃးပဵၼ်ၸဝ်ႈပွၵ်ႈၼိုင်ႈဝႃႈ ႁဵတ်းသင်လႄႈၼႆႉ ႁဵတ်းသင်လႄႈ တေႇဝတႃႇ ၽီၼႆႉ ပေႃးၶဝ်မႃးမိူင်းၵူၼ်းၼႆႉ ဢမ်ႇႁၼ်ၽႂ်ၼင်ႈသေၵမ်း မၼ်းပဵၼ်ၼင်ႈသေၵေႃႉၼႆႉ သေတူၼ်ၼႆႉဝႃႈ ၽီၼႆႉမႃးဝႆႈၽြႃးပဵၼ်ၸဝ်ႈၵေႃႈ ၸုၵ်းဝႆႈယူႇၼႆႉ ၽြႃးပဵၼ်ၸဝ်ႈၸင်ႇဝႃႈ ၽီၼႆႉ ပေႃးၶဝ်မႃးမိူင်းၵူၼ်းၼႆၼႆႉ မိူင်းၵူၼ်းၼႆႉ မိူၼ်ၼင်ႇၶွၵ်ႈမူဢႃႈ မၼ်းဢၢႆသႅဝ်မၼ်းၼႃႇ မၼ်းမဵၼ် မၼ်းမဵၼ်တေႃႇ ပေႃးဝႃႈတေမႃးထိုင်လေႃးၵၼႆႉ ၶဝ်ႈမႃးထိုင်လေႃးၵၼႆႉ သမ်ႉပေႃးသႅဝ်ဢၢႆၼႆႉ သမ်ႉပေႃးယိၼ်းတူႇယိၼ်းမဵၼ် ၵႂႃႇၵႆမၢၵ်ႈၼၼ်ႉယဝ်ႉၼႆႉ။ ၵွပ်ႈၼၼ်လႄႈ ပေႃးဝႃႈၶဝ်မႃးထွမ်ႇထမ်း မႃးႁႃပုတ်ႉထၵေႃႈယဝ်ႉၼႆႉ မႃးၵၢင်ၶိုၼ်းၼႆႉ ၶဝ်မႃးၵမ်းလဵဝ်ၵူၺ်းၼႆႉ သေၵေႃႈဢမ်ႇၼင်ႈ ဢမ်ႇတၼ်းၼင်ႈဢႃႈ ဢမ်ႇတၼ်းၼင်ႈ မၼ်းလီၼင်ႈၼၼ်ႉၵႃႈ ယဝ်ႉၵေႃႈတေမိူဝ်းၶိုၼ်းၼႆႉ ပုတ်ႉထၸဝ်ႈၵေႃႈလၢတ်ႈဝႆႉၸိူင်ႉၼၼ်။ ၵွပ်ႈၼၼ်လႄႈ ပေႃးဝႃႈၵၢင်ၶိုၼ်းလိုၵ်ႉၸိူင်ႉၼၼ်ၼႆႉ တေမီးၶုၼ်ၽီၶဝ်ၽွင်ႈ ၶုၼ်သၢင်ၶဝ်ၽွင်ႈ မႃးထွမ်ႇထမ်းၼႆႉ ၸင်ႇဝႃႈ ၼႂ်းၶေႃႈၵုၼ်းမုၼ်ငဝ်းပုတ်ႉထၸဝ်ႈဢႃႈ သတ်ႉထႃႇ တေႇဝ မၼုသ်ႉသႃႇၼင်ႇ ပဵၼ်ၶူး ပဵၼ်ၵေႃႉႁဵတ်းၽွၼ်းလီ ပဵၼ်ၽူႈႁဵတ်းၽွၼ်းလီ ပၼ်ၽီ ပၼ်ၵူၼ်းၼႃႇ ပဵၼ်ၽီပဵၼ်ၵူၼ်းၼႃႇ။ တေႇဝၼၼ်ႉ ပွင်ႇဝႃႈသင်ၼႃႇ ပွင်ႇဝႃႈ လႅင်းႁိူဝ်ႈၼႆဝႃႈၼႃႇ။ ပေႃးၶဝ်မႃးၼႆႉ လႅင်းႁိူဝ်ႈတင်း ပေႃးမႃးတီႈၵျွင်းႁဝ်းၼႆႉ မၼ်းတေလႅင်းႁိူဝ်ႈ ပေႃးဝႃႈမီးငဝ်းလႅင်းၼႂ်းတူဝ်ဢႃႈၼႃႇ။ တေႇဝၼႆႉ မီးငဝ်းလႅင်းၼႂ်းတူဝ်၊ ၵူၼ်းႁဝ်းၼႆႉ မီးငဝ်းလႅင်းလူး ပိူင်ႈၵၼ်ၸိူင်ႉၼၼ်။ ပေႃးဝႃႈမႃးထွမ်ႇထမ်းၸိူင်ႉၼၼ်ၼႃႇၼႆ ၽီတင်းလၢႆၼႆႉ ၸႅင်ႈၺၢၼ်ႇႁၼ်ထမ်း ၼမ်သေၵူၼ်းၼႃႇ ၼမ်သေၵူၼ်း။ ၵေႃႈဝႃႈ ၶဝ်ပေႃးမႃးၼႆႉ ၶဝ်ၵေႃႈ ပဵၼ်ၽီမႃးႁိုင်ဢႃႈ ဢမ်ႇႁၼ်မီးၽြႃးပုတ်ႉၸဝ်ႈ ႁိုင်ၼၢၼ်းၼၢၼ်း တေမီးၽြႃးပဵၼ်ၸဝ်ႈၵိူတ်ႇၶိုၼ်ႈမႃးၼႆႉ ၵေႃႈလႄႈမႃးထွမ်ႇထမ်းၵေႃႈ ၸႅင်ႈၺၢၼ်ႇႁၼ်ထမ်း မိူၼ်ၵူၼ်းႁဝ်းၼၼ်ႉၵေႃႈ ၶဝ်ဢမ်ႇလူဝ်ႇလႆႈၼင်ႈတုၵ်ႉၶမိူၼ်ႁဝ်းၼႆႉၼႃႇ။ ၽီၼႆႉမီး မိူင်းၽီၼႆႉ မီးတၢႆလႄႈၵိူတ်ႇဝႆႉ တုၵ်ႉၶဢမ်ႇမီးၼႃႇ။ မီးတၢႆ တၢႆၵိူတ်ႇၼႆႉ ႁဝ်းပဵၼ်တုၵ်ႉၶၵေႃႈ ၵိူတ်ႇ ၵႄႇ ၸဵပ်း တၢႆၼႆႉ ၵႄႇလႄႈၸဵပ်းၼႆႉမီး ၸဵပ်းမႆႈမႆႈ မိူၼ်ၸိူင်ႉႁဝ်းၼႆႉမီး ၵေႃႈဝႃႈ တူဝ်ၶဝ်ၼၼ်ႉၼႃႇ ႁဝ်းဝႃႈတူဝ်တီႈဢၼ်မၼ်းလဢဵတ်ႇၼၼ်ႉၼႃႇ မၼ်းထၢတ်ႈလိၼ်ၼမ်ႉလူမ်းၾႆးၶဝ် မၼ်းဢူၼ်ႈဢွၼ်ႇၼႆႉ ၼူၼ်းၽွင်သေႁဝ်းၼႃႇ။ ၵေႃႈလႄႈ ၶဝ်မႃးထွမ်ႇထမ်းၼႆႉၵေႃႈ ၸႅင်ႈၺၢၼ်ႇ ထွမ်ႇဢဝ်ၵူၺ်းၼႃႇ ၶဝ်ထွမ်ႇဢဝ်ၵူၺ်း တီႈဢၼ်ဢမ်ႇႁူႉ ထွမ်ႇဢဝ်ၵေႃႈဢမ်ႇႁူႉ ဢမ်ႇၶဝ်ႈၸႂ်ၼႆႉၵေႃႈမီးၼႃႇ။ မိူၼ်ၵူၼ်းႁဝ်းၼႆႉ ၽြႃးပဵၼ်ၸဝ်ႈ ၸင်ႇဝႃႈ ပေႃးဝႃႈႁဝ်းပဵၼ်ၵူၼ်းယဝ်ႉၼႆ မျၢတ်ႈသေၽီ မျၢတ်ႈသေသၢင်ထႅင်ႈ ႁဵတ်းသင်လႄႈ တေမီးႁႃႉ မီးထၢတ်ႈသီႇပိူင်ၼႆႉ ႁဵတ်းၵၢၼ်လႆႈလီ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆးၼႆႉ မီးတုၵ်ႉၶတင်းသီႇပိူင်ၼႆႉ ၵိူတ်ႇ ၵႄႇ ၸဵပ်း တၢႆၼႆႉ မီးတင်းသီႇပိူင် ၸေးထူၼ်ႈ ဢၼ်တွၼ်ႈတႃႇတေၶဝ်ႈမၵ်ႉၽူဝ်ႇငၢႆႈငၢႆႈၼၼ်ႉၵေႃႈ တေလႆႈပိုင်ႈဢိင် သီႇပိူင်ၼႆႉ ႁွင်ႉဝႃႈထၢတ်ႈသီႇၼႆႉၵေႃႈလႆႈ။ ထၢတ်ႈသီႇၼႆႉၵေႃႈ ႁဵတ်းၵၢၼ်ၵိူတ်ႇ ၵႄႇ ၸဵပ်း တၢႆလူးၼေႃႈ။ ဢဝ်သီႇပိူင်ၼႆႉႁဵတ်းၵၢၼ်ၼႆႉ ၵူၺ်းၵႃႈ ၽီၶဝ်ၼႆႉ မၼ်းမီးၸဵပ်း မီးၶိုၼ်ႈ မီးမူၺ်ႈ မိူၼ်ႁဝ်းၼႆႉ ၵေႃႈလႄႈ တွၼ်ႈတႃႇတေၶဝ်ႈၼိပ်ႉပၢၼ်ႇၼႆႉၵေႃႈ မၼ်းယၢပ်ႇၼႆႉ မူၼ်ႈယူႇၼႂ်းၵႃႇမၵုင်ႇလၢႆလၢႆၵူၺ်း ဢၼ်တေႃႇပေႃးဝႃႈလိုမ်းပႅတ်ႈ ပေႃးလိုမ်းဢဝ်ၼႆၵေႃႈ မူတ်းဢၵုသူဝ်ႇ မူတ်းဢၼႆၵေႃႈ သမ်ႉၶိုၼ်းမႃးတႄႇပဵၼ်ၵူၼ်း ပဵၼ်သတ်ႉတဝႃႇ ပဵၼ်ဢပႄႇသီႇၽုင်ႇ မိူၼ်ၵဝ်ႇၶိုၼ်းၼႆႉ ၵေႃႈၼႆ ၽြႃးပဵၼ်ၸဝ်ႈၸင်ႇဝႃႈ ႁဝ်းၵိူတ်ႇပဵၼ်ၵူၼ်းၼၼ်ႉ ၵျႃႉၼႃႇ ၵျႃႉၼႃႇ ႁႃယၢပ်ႇ ႁႃလႆႈယၢပ်ႇၼႃႇၼႆႉ ပေႃးဝႃႈ ၶၢဝ်းတၢင်းထိုင် 2 မူင်းၵၢင်ၼႂ်ၼႆႉ ၽီမႃး ယဝ်ႉၵေႃႈမိူဝ်းၼႆႉ ၽြႃးပဵၼ်ၸဝ်ႈၵေႃႈ လိုဝ်ႈႁိူဝ်ႉ လိုဝ်ႈၼႆႉ လိုဝ်ႈၼႆႉ ပွင်ႇဝႃႈ ၼွၼ်းၶီႈသိၵႅင်းၼၼ်ႉၼႃႇ ၼွၼ်းသိၵႅင်း။ ၽြႃးပဵၼ်ၸဝ်ႈ ဢမ်ႇလပ်းမိူၼ်ၸိူင်ႉႁဝ်းၼႃႇ ဢမ်ႇလပ်း ၼွၼ်းသိၵႅင်း လိုဝ်ႈၶၼ်ႇထႃႇ ၶၼ်ႇထႃႇၼႆႉ ႁဝ်းၸႂ်ႉမၼ်းၼမ်ၼမ်ၼႆၵေႃႈ ပႆၼႆၵေႃႈ ၵူၼ်ႈၶွင်မၼ်းၼႃႇ မၼ်းၵၢၼ်ၶွင်မၼ်းၵေႃႈ တေလႆႈၼင်ႈၵူၼ်ႈၼႆၵေႃႈ တေလႆႈဢိင်ပၼ်ၼႆၼႃႇ။ ၶၼ်ႇထႃႇ ၽြႃးပဵၼ်ၸဝ်ႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၶၼ်ႇထႃႇၶွင်ၵူၼ်းၼႃႇၼႃႇ ၵူၺ်းၵႃႈၸႂ်လႆႈၸႂ်ၽြႃးလူး။ ပေႃးၼၼ်လႄႈ ပေႃးဝႃႈ 2 မူင်းတေႃႇထိုင် 4 မူင်းၼႆႉ လိုဝ်ႈႁိူဝ်ႉ ပွင်ႇဝႃႈ လိုဝ်ႈႁိူဝ်ႉၼႆႉ မီးၽႂ်မႃးယႃႉမႃးၵဝ်းဢႃႈ ယိုဝ်းယူႇပႃးလဵဝ် ၸဝ်ႈလဵဝ် ၵႅၼ်ႇၸဝ်ႈပႃးလဵဝ်ၼႆႉ။ ဢၼ်ၼၼ်ႉလႄႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ 24 ၸူဝ်ႈမူင်းၼႆႉ ပုတ်ႉထၸဝ်ႈၼႆႉ ႁဵတ်းၵၢၼ် 22 ၸူဝ်ႈမူင်းဢႃႈ 22 ၸူဝ်ႈမူင်း ဢၼ်ၼႆႉ ၵၢၼ်ပုတ်ႉထၼႃႇ ၵၢၼ်ပုတ်ႉထ ႁဵတ်းယူႇၼႆႉ တေႃႇတေဢဝ် ၸႅင်ႈၺၢၼ်ႇႁၼ်ထမ်း 35 ၼႃႇ ဢႃႇယု 35 တေႃႇထိုင် ဢႃႇယုၸဝ်ႈ 80 ၼႆႉ ႁဵတ်းၵၢၼ်ၸိူင်ႉၼႆ ၵူႈဝၼ်းၵူႈဝၼ်းၼႃႇ ဢမ်ႇမီးလိုဝ်ႈ ဢမ်ႇမီးဝၼ်းသဝ် ဢမ်ႇမီးဝၼ်းတိတ်ႉၼႃႇ ၼႂ်းၵၢၼ်ပုတ်ႉထၽြႃးပဵၼ်ၸဝ်ႈ။ ပေႃးမုၼ်ထီးၵေႃႈ လၢတ်ႈတေႃႇတသေႇဝႃႈ ႁဵတ်းသင်လႄႈၼႆ ပုတ်ႉထၸဝ်ႈ ၸင်ႇလႆႈႁဵတ်းၵၢၼ်ဝၼ်းဝၼ်းၶိုၼ်းၶိုၼ်း ဢမ်ႇလိုဝ်ႈသေပွၵ်ႈဢႃႈ။ ယွၼ်ႉဝႃႈၼႆ ၽြႃးပဵၼ်ၸဝ်ႈၼႆႉ တင်ႈၸႂ်ၼႃႇဝႃႈ ၵမ်ႈၼမ်ၼႆႉ ၽြႃးပဵၼ်ၸဝ်ႈ တီႈၵိူတ်ႇၶိုၼ်ႈမႃး ဢွၼ်တၢင်းၼႃႈၼႆႉၼႆႉ တေမီးဢႃႇယု 20,000 ပီၽွင်ႈ 30,000 ပီၽွင်ႈၼႆ။ ၽြႃးပဵၼ်ၸဝ်ႈ တီႈဢၼ် ၵၵုသၼ်ႇ ၸိူဝ်းၼႆႉ ၵတ်ႉသပ ၸိူဝ်းၼႆႉ ပေႃးဝႃႈ ၵိူတ်ႇၶိုၼ်ႈမႃးၼႆႉၵေႃႈ မီးဢႃႇယု ၼႂ်းၶၢဝ်းတၢင်းမိူဝ်ႈလေႃးၵၼၼ်ႉၵေႃႈ တိုၵ်ႉမီးၵူၼ်းမီးဢႃႇယုၼမ်ၼႃႇ ဢႃႇယုႁိုင် ယူႇႁိုင် 20,000 ပီ 30,000 ပီ ၸိူဝ်းၼႆႉ ပဵၼ်သႅၼ်ပီၵေႃႈမီး။ မၢင်ပွၵ်ႈၼႂ်းၵမ်ႇၽႃႇၼႆႉ မၼ်းမိူၼ်ၵၼ် ၵမ်ႇၽႃႇၼႆႉ မၼ်းလၢႆႈၶၢႆႉ မၼ်းပၵ်းၵဝ်ႇပိူင်ၵဝ်ႇဢႃႈ။ မၢင်ၵမ်ႇၽႃႇ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈဢမ်ႇလီၼႆႉၼႃႇ မၼ်းပဵၼ်ထမ်ႇမတႃႇၶွင်မၼ်းၼႃႇ။ ပေႃးၼၼ် တီႈဝႃႈပုတ်ႉထၸဝ်ႈၼႆႉ မိူဝ်ႈၵူႈပွၵ်ႈပွၵ်ႈၼႆႉၵေႃႈ မီးဢႃႇယုယိုၼ်းယၢဝ်းႁိုင်ၼႆႉ 6 ပီၸိူဝ်းၼႆႉ ၸင်ႇၵွႆႈႁေႃးတြႃးၼိုင်ႈပွၵ်ႈဢႃႈၼႃႇ ၶႃႈ။ ၵူၼ်းမီးဢႃႇယုသႅၼ်ပီၼႆႉ 6 ပီၸိူဝ်းၼႆႉ ၸင်ႇၵွႆႈႁေႃးတြႃးၼိုင်ႈပွၵ်ႈၼႆႉ။ ၵူၺ်းၵႃႈ ပုတ်ႉထၸဝ်ႈ တီႈဝႃႈ ၵေႃးတမပုတ်ႉထ တီႈႁဝ်းၵိူတ်ႇၶိုၼ်ႈမႃးႁူပ်ႉထူပ်းမိူဝ်ႈလဵဝ်ၼႆႉ ႁေႃးၵူႈဝၼ်း ဢမ်ႇမီးဝၼ်းလိုဝ်ႈ ဢမ်ႇမီးဝၼ်းလိုဝ်ႈ ၶၢဝ်းတၢင်း ၶၢဝ်းယၢမ်း 24 ၸူဝ်ႈမူင်းၼႆႉ ႁဵတ်းၵၢၼ် 22 ၸူဝ်ႈမူင်းၼႃႇၶႃႈ။ ဢၼ်ၼႆႉ ႁဵတ်းလူၺ်ႈသင်ၼႆ တူဝ်ၵဝ်ႇတႄႉပူၼ်ႉယဝ်ႉ ၵူၺ်းၵႃႈ မီးၸႂ်ဢီးလူ မဵတ်ႉတႃႇၵရုၼႃႇ ႁႅင်းယႂ်ႇၼႃႇ ၼိူဝ်သတ်ႉတဝႃႇ ၽီသၢင် သတ်းၵူၼ်းတင်းလၢႆသေလႄႈ ႁဵတ်းၵၢၼ်ဢမ်ႇသွၼ်ႇႁိူဝ်ႉ ဢမ်ႇသွၼ်ႇတူဝ်ၵဝ်ႇဢႃႈ ႁဵတ်းၵၢၼ်ဝၼ်းဝၼ်းၶိုၼ်းၶိုၼ်းၼႆႉ 45 ပီ ၼႆႉ ပုတ်ႉထၸဝ်ႈ။ ပေႃးတၵႃႇၶဝ်ၼင်ႈတိုဝ်းၵမ် ႁၼ်ဢၼတ်ႉတၼႆႉ တေႁၵ်ႉၽြႃးပဵၼ်ၸဝ်ႈၼမ် ဢမ်ႇမီးတီႈတိုၵ်းတီႈၼိူင်းလႆႈဢႃႈၼႃႇ။ ဢၼ်ၼၼ်ႉဝႃႈ သတ်ႉထႃႇၼႆႉ တေၵိူတ်ႇၶိုၼ်ႈမႃး သတ်ႉထႃႇတီႈမၼ်းႁႅင်းယႂ်ႇၼႃႇၼႆႉၵေႃႈ တတ်းဢတ်ႉတတၢႆၼႆႉ မိူၼ်ၸိူင်ႉၼင်ႇ ပေႃႈမုၼ်ႁေႃးမိူဝ်ႈၶမ်ႈဝႃးၼႆႉၼႃႇ။ ၵေႃႈၼၼ်ႉလႄႈဝႃႈ ပုတ်ႉထၼႆႉ ပေႃးဝႃႈမႃးၶွတ်ႇယွတ်ႈလူပ်းၼႆႉဝႃႈ ပုတ်ႉထၼႆႉ ႁဵတ်းၵၢၼ်သင်ၽွင်ႈၼႆႉ ႁဵတ်းၵၢၼ်ယူႇသၢမ်ပိူင် ႁဵတ်းၵၢၼ်ယူႇသၢမ်ပိူင် ၼႆဝႃႈ လေႃးၵတ်ႉထၸရိယႃႇ၊ သွင် ၺႃႇတတ်ႉထၸရိယႃႇ၊ သၢမ်ၼႃႇ ပုတ်ႉထတ်ႉထၸရိယႃႇၼႆႉ သၢမ်ပိူင်။ လေႃးၵတ်ႉထၸရိယႃႇၼႆႉ ပွင်ႇဝႃႈ ႁဵတ်းၵၢၼ်ပၼ်ၽွၼ်းလီ တေႃႇလေႃးၵ တေႃႇၵူၼ်းၵူႈပိူင်ပိူင်ဢႃႈ။ ဢမ်ႇၸႂ်ႈဝႃႈ တႃႇၶျွတ်ႈႁႂ်ႈမၵ်ႉၽူဝ်ႇၼိပ်ႉပၢၼ်ႇၵူၺ်းၼႆ မၢင်ၵေႃႉၶျွတ်ႈၵေႃႈ ဢမ်ႇထိုင်လူးၼႃႇ ၵေႃႈလႆႈဢဝ်တၢင်ႇမဵဝ်းၸွႆႈဢႃႈ။ ၽြႃးပဵၼ်ၸဝ်ႈၼႆႉ တေဝႃႈ တိုၼ်ႇၸဝ်ႉမႃးၵေႃႈ ႁႃဝႃႈ ၽႂ်တေမႃးၶဝ်ႈၼႂ်းၶၢႆႇပုတ်ႉထၸဝ်ႈၼႆႉ ၵႂႃႇ ဢမ်ႇႁဵတ်း ၼင်ႈၽႃႇဝၼႃႇလႆႈၸိူင်ႉၼႆၵေႃႈ ႁႂ်ႈၶဝ်ပေႃးလႆႈလူႇလႆႈလွင်းလႆႈဝႆႈၼႆ ၵႂႃႇတုင်းသွမ်း ၵႂႃႇတုင်းသွမ်း ႁႂ်ႈၶဝ်လႆႈလွင်းလႆႈဝႆႈ ဢမ်ႇလႆႈလွင်းလႆႈဝႆႈၵေႃႈ လႆႈႁၼ် ႁႂ်ႈလႆႈႁၼ်ၵေႃႈ လႆႈၸပ်းၸႂ်ၼႃႇ သတ်ႉထႃႇၵိူတ်ႇၶိုၼ်ႈမႃးလွႆးလွႆးၸိူင်ႉၼႆ ဢၼ်ဝႃႈ လေႃးၵတ်ႉထၸရိယႃႇၼႆႉ သမ်ႉတီႈဢၼ် ဢၼ်တူဝ်ယၢင်ႇတီႈဢၼ်ႁၼ်ငၢႆႈသေပိူၼ်ႈသုတ်းၼႆႉ မိူၼ်ၸိူင်ႉၼင်ႇ ဢင်ႇၵုလိမႃႇလၼႆႉ ဢင်ႇၵုလိမႃႇလၼႆႉ ပဵၼ်ၵူၼ်းႁၢႆႉလူင်သေလႄႈၼႆႉ လမ်းၽၼ်းလမ်းတႅပ်းပိူၼ်ႈၼႆႉ တွၼ်ႈတႃႇဢဝ်ၼိဝ်ႉမိုဝ်းၼႆႉ ၵႂႃႇပဵၼ်ၵႃႈႁဵၼ်း။ ဢႃႇၸၢၼ်ႇၶူးဝႃးၶွင်ၶဝ်ၼၼ်ႉၵေႃႈဝႃႈ တီႈတႄႉမၼ်း ဢင်ႇၵုလိမႃႇလၼႆႉ ပဵၼ်ၵူၼ်းလီၼႃႇ ၵူၺ်းၸႃႉၼႃႇ ပေႃးဝႃႈ မၼ်းလၵ်းလႅမ် လႅတ်းသႅဝ်းၼႃႇလႄႈ တႆးၵေႃႉတင်းမူတ်းတင်းသဵင်ႈၼၼ်ႉၵေႃႈ ဢမ်ႇၵျိူၵ်ႈ လႄႈၵေႃႈ သြႃႇၵေႃႈ ဢမ်ႇၵျိူၵ်ႈၼႆ ၸင်ႇဝႃႈ ပေႃးဝႃႈ တေႁဵၼ်းၸူပ်းၼႆ တေလႆႈၸၢႆႇၸိူင်ႉႁိုဝ်ၼႆ ဝႃႈၵႂႃႇဢဝ်ၼိဝ်ႉမိုဝ်းၵူၼ်းသေၵေႃႈ ဢဝ်မႃးပဵၼ်ၵႃႈၸၢင်ႈ ၵႃႈႁဵၼ်းၼႆၶႃႈ။ ဢၼ်ၼၼ်ႉၼႆႉ ဢင်ႇၵုလိမႃႇလၵေႃႈ ဢမ်ႇၸၢင်ႈႁဵတ်းထိုင် ၶႃႈႁႅမ်ၵူၼ်းၼႃႇ ႁႂ်ႈမၼ်းလႆႈ 1000 ၼိဝ်ႉ လႆႈ 1000 ၼိဝ်ႉ လႆႈ 1000 ၼိဝ်ႉၼႆ မိူဝ်ႈၽွင်းၼၼ်ႉၼႃႇ ၶုၼ်ႁေႃၶမ်းၶဝ်ၼႆႉၵေႃႈ ၸႂ်ႉသိုၵ်းတင်းလၢႆၼႆႉ ၵႂႃႇဝႅတ်ႉၵႂႃႇလွမ်ႉၵႂႃႇသိုဝ်ႉၵေႃႈ ဢမ်ႇတီႉၺွပ်းလႆႈသေပွၵ်ႈဢႃႈၼႃႇ လႅတ်းၼႃႇ ၶႅၼ်ႇၼႃႇ ပဵၼ်ၵူၼ်းလၵ်းလႅမ်ဢႃႈ။ ၵေႃႈလႄႈ ပေႃးဝႃႈမႃးၶၢဝ်းၼိုင်ႈၼႆႉ ၽြႃးပဵၼ်ၸဝ်ႈၵေႃႈ ၵႂႃႇၶျွတ်ႈဢင်ႇၵုလိမႃႇလၼႆႉၼႃႇ ဢင်ႇၵုလိမႃႇလၼႆႉ ၵႂႃႇၶျွတ်ႈၸိူင်ႉႁိုဝ် မိူဝ်ႈၽွင်းၼၼ်ႉၼႃႇ ၽြႃးပဵၼ်ၸဝ်ႈ ၵၢင်ၼႂ်ၵေႃႈ ၼင်ႈတူၺ်းဝႃႈ ၽႂ်လႂ်တေမႃး ၼႂ်းၶၢႆႇၺၢၼ်ႇၶွင်ၽြႃးပဵၼ်ၸဝ်ႈၼႆႉ ၼင်ႈတူၺ်းဝႃႈ မိူဝ်ႈၼႆႉ တေမီးဢင်ႇၵုလိမႃႇလ မႃးလမ်းၽၼ်းမႄႈၸဝ်ႈၵဝ်ႇ။ ပေႃးဝႃႈႁဝ်းၵႂႃႇၶျွတ်ႈ မၼ်းၵေႃႈတေၶဝ်ႈႁွတ်ႈထိုင်ၼိပ်ႉပၢၼ်ႇ။ ပေႃးဢမ်ႇၵႂႃႇၶျွတ်ႈၼႆ ၵႂႃႇဢဝီႇၸိ ဢဝီႇၸိ။ ဢၼ်ၼၼ်ႉဝႃႈ ၶျွတ်ႈၵူၼ်း ပေႃးဝႃႈၶျွတ်ႈၵူၼ်းၼႆ ၶျွတ်ႈဢင်ႇၵုလိမႃႇလ ဢမ်ႇပၼ်ႁႂ်ႈၵႂႃႇငရၢႆး။ ၶျွတ်ႈ ၸွႆႈလေႃးၵ ပွင်ႇဝႃႈ ႁႂ်ႈၵူၼ်းတီႈဢၼ်ၵူဝ်ႁေ တီႈဢၼ်ဢမ်ႇႁတ်းယူႇ တီႈဢၼ် ၼႂ်းဝၢၼ်ႈၼႂ်းမိူင်းၵေႃႈ တုၵ်ႉၶလိူတ်ႇလိူတ်ႇဝႆႉၼၼ်ႉ ႁႂ်ႈပေႃးၵတ်းယဵၼ်ၶိုၼ်ႈမႃးၼႆ။ ဢၼ်ၼၼ်ႉဝႃႈ ၸွႆႈၵူၼ်းၵေႃႈဝႃႈ ၸွႆႈလေႃးၵ ၸွႆႈ ႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ၶိုၼ်ႈမႃးၵေႃႈလႆႈၼႆ။ ဢၼ်ၼၼ်ႉ ပုတ်ႉထၸဝ်ႈႁဵတ်းၼၼ်ႉ။ ပေႃးဝႃႈၵႂႃႇၶျွတ်ႈၼႆ ႁဵတ်းၸိူင်ႉႁိုဝ်ၼႆ ၵႂႃႇႁၼ်ဢင်ႇၵုလိမႃႇလၼႆႉ တိုၵ်ႉႁႃလမ်းမႄႈၸဝ်ႈၵဝ်ႇယူႇၼႃႇ၊ တေတႅပ်းဢဝ်ၼိဝ်ႉ တေႁႅမ်တၢႆယဝ်ႉၵေႃႈ တႅပ်းဢဝ်ၼိဝ်ႉမႃးႁွႆႈၶေႃးတူဝ်ၵဝ်ႇ ယဝ်ႉၵေႃႈ ဢဝ်ပၼ်ၵႃႈၸၢင်ႈၼႆႉ။ ပေႃးဝႃႈၵႂႃႇႁၼ်ၼၼ်ႉၼႃႇ ၽြႃးပဵၼ်ၸဝ်ႈၵေႃႈ လႅၼ်ႈၶဝ်ႈၵႂႃႇတီႈၵၢင်မၼ်းၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈလႅၼ်ႈၼႆႉၼႃႇ ၵႂၢမ်းၵေႃႈ ၶဝ်ဝႃႈ ၽြႃးပဵၼ်ၸဝ်ႈလႅၼ်ႈၼႆႉ ႁေႃးတြႃး ၵႂႃႇတီႈၵၢင်ၼႆႉ ပေႃးဝႃႈႁၼ်တီႈၵၢင်ဢၼ်ၼႆႉၵေႃႈ မႄႈဢင်ႇၵုလိမႃႇလၵေႃႈ လႅၼ်ႈပူၼ်ႉၵႂႃႇသေၵေႃႈ ၵမ်းၼႆႉ သမ်ႉမႃးႁၼ်ၽြႃးၼႃႇ။ ဢဝ်လီဢႃႈ မႄႈႁဝ်းၵေႃႈ လႅၼ်ႈၵႂႃႇတၢင်းပုၼ်ႉၼႃႇ ၵမ်းၼႆႉ ၵူၼ်းၼႆႉမႃးၸမ်မႄႈႁဝ်း တေလမ်းဢဝ်ၵေႃႉၼႆႉၼႆႉ လမ်းၵႂႃႇၼႃႇ လမ်းၵႂႃႇ ၵိုတ်းလႄႈ ၵိုတ်းလႄႈ ဢင်ႇၵုလိမႃႇလဝႃႈ။ ပုတ်ႉထၸဝ်ႈဝႃႈ ၵဝ်ၵိုတ်းယဝ်ႉ ၵိုတ်းမႂ်းၵူၺ်းဢေႃႈ ဢမ်ႇပႆႇၵိုတ်းၼႆ။ မၼ်းထွမ်ႇၵၼ်လႆႈၼႃႇ တၵႃႇၼႃႇ ထွမ်ႇၵၼ်လႆႈ။ ဢင်ႇၵုလိမႃႇလၼႆႉ ပဵၼ်ၵူၼ်းလႅတ်းဢႃႈ ၵူၼ်းလႅတ်းၼႃႇ ႁဵၼ်းႁူႉၵေႃႈလႅတ်း ၵူၺ်းၵႃႈ ပိူၼ်ႈၼႃႇလူဝ်ႇမၼ်းၼႃႇ ပိူၼ်ႈၵျိူၵ်ႈမၼ်း ယဝ်ႉၵေႃႈ ႁဵတ်းႁႂ်ႈပဵၼ်ၵူၼ်းႁၢႆႉ။ ၵိုတ်းလႄႈ ၵိုတ်းလႄႈၼႆ ဢင်ႇၵုလိမႃႇလဝႃႈ။ ပုတ်ႉထၸဝ်ႈဝႃႈ ၵဝ်ၵိုတ်းယဝ်ႉ မႂ်းၵူၺ်းဢေႃႈ ပႆႇၵိုတ်း။ ႁဝ်းလႅၼ်ႈယူႇၸိူင်ႉၼႆ ႁဝ်းဝႃႈၵိုတ်းၸိူင်ႉႁိုဝ်ၼႆ ၵေႃႈဝူၼ်ႉဝႃႈ ဢေႃႈ ၼႆ ပုတ်ႉထၸဝ်ႈၼႆႉ ၵိုတ်းယဝ်ႉၼႆ။ တုၸရိူၵ်ႈ ဢၼ်ဝႃႈၼၼ်ႉ ၵႃႇယတုၸရိူၵ်ႈ ဝၸီႇတုၸရိူၵ်ႈ မၼေႃးတုၸရိူၵ်ႈ ၵိုတ်းယဝ်ႉ ဢမ်ႇႁဵတ်းယဝ်ႉ ဢမ်ႇပၼ်မၼ်းၵိူတ်ႇယဝ်ႉၼႆ။ ဝၢင်းႁဵတ်ႇတုၸရိူၵ်ႈ ၶွင်ဢတ်ႉတၼၼ်ႉ ပႅတ်ႈယဝ်ႉ ၵိုတ်းယိုတ်းမၼ်းပႅတ်ႈယဝ်ႉ ဢမ်ႇပၼ်မၼ်းႁဵတ်းၵၢၼ်ယဝ်ႉၼႆ။ ဢၼ်တီႈပွင်ႇၸိူင်ႉၼၼ်။ ၵမ်းၼႆႉ ၵိုတ်းမႂ်းၵူၺ်းဢေႃႈၼႆ ပႆႇၵိုတ်း ပႆႇလိုဝ်ႈ ပႆႇယင်ႉ တိုၵ်ႉပွႆႇႁႂ်ႈဢတ်ႉတ ဢွၼ်ႁူဝ်ၼမ်းၼႃႈသေ လမ်းၽၼ်းပိူၼ်ႈယူႇၼႆ။ ဢၼ်ၼႆႉ ၶေႃႈသွၼ်ၽြႃးပဵၼ်ၸဝ်ႈ သွၼ်ဢင်ႇၵုလိမႃႇလၼႆႉ။ ဢင်ႇၵုလိမႃႇလ ထွမ်ႇၸိူင်ႉၼၼ်ၼႆႉ ၵူၼ်းလႅတ်း ၵူၼ်းၶဝ်ႈၸႂ် ၵေႃႈဝၢင်းလႅဝ်းသေၵေႃႈ ၶုပ်ႉဝႆႈ ၶုပ်ႉဝႆႈ ၽြႃးပဵၼ်ၸဝ်ႈ တင်းၼမ်ႉႁူၼမ်ႉတႃၼႆႉ။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ် သၸ်ႉၸႃႇသီႇ ၵေႃႈၸႅင်ႈၺၢၼ်ႇႁၼ်ထမ်း ပဵၼ်ဢရႁၼ်ႇတႃႇ ၼႃႇၶႃႈၶဝ် ဝၢင်းလႅဝ်းသေၵေႃႈ ၸႅင်ႈၺၢၼ်ႇႁၼ်ထမ်း ပဵၼ်ဢရႁၼ်ႇတႃႇၼႆႉ မီးၵူၼ်း မီးဢင်ႇၵုလိမႃႇလၼႆႉ။ ၵေႃႈၼၼ်လႄႈ တွၼ်ႈတႃႇတေၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆႉ ပေႃးဝႃႈႁဝ်းမီးပီႇၸႃႉ မီးၸိူဝ်ႉၽၼ်းမၼ်းယူႇၼႆၸိုင်ၼႆႉ သမ်ႉမီးၵူၼ်းတီႈဢၼ်ႁူႉၸႅင်ႈလႅင်းပွင်ႇၸႂ်သေ မွၵ်ႇလၢတ်ႈၼႆႉ မၼ်းတိုၼ်းၶဝ်ႈလႆႈၼႆႉ။ ပေႃးမုၼ်ထီးလၢတ်ႈတူဝ်တသေႇဝႃႈ ၵူၼ်းဢမ်ႇမီးသိၼ် ၵူၺ်းၵႃႈ ပေႃးမၼ်းမီးပီႇၸႃႉ ႁပ်ႉဢၼတ်ႉတလႆႈၵေႃႈ ၶဝ်ႈၼိပ်ႉပၢၼ်ႇလႆႈ မိူၼ်ၸိူင်ႉၼင်ႇ ဢင်ႇၵုလိမႃႇလၼႆႉ။ ဢင်ႇၵုလိမႃႇလၼႆႉ ထၢမ်ဝႃႈ တၼ်းၵႂႃႇႁပ်ႉသိၼ် ပႃႇၼႃႇတိပၢတ်ႈမိူဝ်ႈလႂ်ၼႆ ပေႃးမုၼ်ၵႆႉလၢတ်ႈတူဝ်တသေႇ ဢမ်ႇတၼ်း။ ဢတိၼ်ႇၼႃႇတႃႇၼႃႇ တၼ်းၵႂႃႇႁပ်ႉမိူဝ်ႈလႂ် ဢမ်ႇတၼ်း။ ထၢမ်ဝႃႈ ဢင်ႇၵုလိမႃႇလ ၸွင်ႇမီးသိၼ်ႁႃႉၼႆ ဢမ်ႇမီး ဢမ်ႇမီး။ ၵူၺ်းၵႃႈ ႁဵတ်းသင် ၸႅင်ႈၺၢၼ်ႇထမ်းဢႃႈ ပွင်ႇဝႃႈ ၺၢၼ်ႇပိၺ်ႇၺႃႇ ၵိူတ်ႇၶိုၼ်ႈမႃးၼႂ်းၶၼ်ႇထႃႇ တူၼ်တူဝ်ၸဝ်ႈၵဝ်ႇသေ လမ်း လိုပ်ႈလမ်းဢတ်ႉတ ဢၼ်ဢွၼ်ႁူဝ်ၼမ်းၼႃႈ ႁဵတ်းၽိတ်းတင်းမူတ်းတင်းသဵင်ႈၼၼ်ႉ ဝၢင်းပႅတ်ႈသေလႄႈၼႆႉ ပေႃးဝႃႈ ဢတ်ႉတ တီႈဢၼ်ဢွၼ်ႁူဝ်ၼမ်းၼႃႈ ႁဵတ်းတုၸရိူၵ်ႈတင်းမူတ်းၼၼ်ႉ ႁၢႆၵႂႃႇၼႆႉ သိၼ်ၼၼ်ႉၵေႃႈ ပဵၼ်သီႇလဝိသုတ်ႉထိၼႆႉ ၸိတ်ႉၵေႃႈပဵၼ် ၸႂ်ၼႆႉႁေႃႈ ၸိတ်ႉၵေႃႈပဵၼ်ၸိတ်ႉတဝိသုတ်ႉထိၼႆႉ ဢမ်ႇမီးဢတ်ႉတယဝ်ႉ။ ပိၺ်ႇၺႃႇၵေႃႈပဵၼ်ပိၺ်ႇၺႃႇဝိသုတ်ႉထိၼႆႉ ဢမ်ႇမီးမိတ်ႉသႃႇတိတ်ႉထိယဝ်ႉၼႆႉ။ ဢၼ်ၼၼ်ႉဝႃႈ ပိၺ်ႇၺႃႇ ပေႃးမုၼ်ထီးလၢတ်ႈတေႃႇၸႂ် ပေႃးဝႃႈၺၢၼ်ႇသႂ် ၸႂ်ၵေႃႈလီ ပေႃးဝႃႈသိၼ်သႂ် ပေႃးဝႃႈၺၢၼ်ႇလႅင်း သိၼ်သႂ် ၸႂ်ၵတ်းယဵၼ်ၼႆႉ ပွင်ႇဝႃႈ ၺၢၼ်ႇပိၺ်ႇၺႃႇၼၼ်ႉၼႃႇ လမ်ႇလွင်ႈသေပိူၼ်ႈသုတ်း တေႁဵတ်းႁႂ်ႈသိၼ်ႁဝ်းသႂ် တေႁဵတ်းႁႂ်ႈၸႂ်ႁဝ်းၵတ်းယဵၼ်ၼႆႉ။ မိူၼ်ၸိူင်ႉၼင်ႇ ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ ႁဝ်းၽိုၵ်းၺၢၼ်ႇၼႆႉ မၼ်းၵေႃႈမီးတင်းသီႇလ သီႇလ သိၼ်ၼၼ်ႉ မၼ်းၵေႃႈမီး သမႃႇထိ ဢၼ်ဝႃႈၸႂ်ၵတ်းယဵၼ်ၼၼ်ႉၵေႃႈမီး ပွင်ႇဝႃႈ သိၼ်ႁဝ်းၵေႃႈပွတ်ႇၸိုၼ်ႈ သမႃႇထိ ၸိတ်ႉၸႂ်ႁဝ်းၵေႃႈပွတ်ႇၸိုၼ်ႈၼႆႉ ယွၼ်ႉႁႃ ယွၼ်ႉပိၺ်ႇၺႃႇ သမႃႇထိ တိ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈဢတ်ႉတ တီႈဢၼ်ႁဵတ်းႁႂ်ႈသိၼ်ႁဝ်းၵဝ်ႇသဝ်ႈဝဝ်းမွင် တီႈဢၼ်ႁဵတ်းႁႂ်ႈၸႂ်ႁဝ်းၵဝ်ႇသဝ်ႈဝဝ်းမွင်ၼၼ်ႉယူႇ ၵူႈမိူဝ်ႈၵူႈယၢမ်းၼႆႉ ဢၼ်ၼႆႉ ႁဝ်းဝႃႈပိၺ်ႇၺႃႇၼႆႉ။ ပေႃးဝႃႈ ပုတ်ႉထၸဝ်ႈႁေႃးၸိူင်ႉၼၼ်ၼႃႇ ဢင်ႇၵုလိမႃႇလၼႆႉၵေႃႈ ၸႅင်ႈၺၢၼ်ႇႁၼ်ထမ်းၼႃႇ ပဵၼ်ဢရႁၼ်တႃႇ ပဵၼ်ဢရႁၼ်တႃႇၵမ်းလဵဝ်ၼႆႉ။ ဢၼ်ၼႆႉ ပုတ်ႉထၸဝ်ႈ ၶျွတ်ႈၽီ ၶျွတ်ႈသၢင် ၶျွတ်ႈၵူၼ်းၼႆႉ ႁွင်ႉဝႃႈ လေႃးၵတ်ႉထၸရိယႃႇ ႁဵတ်းၵွၼ်းလီ တွၼ်ႈတႃႇၵူၼ်းတင်းၼမ် ၵူၼ်းတင်းၼမ်ၵေႃႈ ဢမ်ႇၵူဝ်ၵမ်းၼၼ်ႉ ႁဵတ်းၵွၼ်းလီ တွၼ်ႈတႃႇၵူၼ်းၼႆႉ ဢင်ႇၵုလိမႃႇလၵေႃႈ ၶဝ်ႈႁွတ်ႈထိုင် မၵ်ႉၽူဝ်ႇၼိပ်ႉပၢၼ်ႇလႆႈၼႆႉ လေႃးၵတ်ႉထၸရိယႃႇၼႆႉ။ ၸရိယႃႇထႅင်ႈဢၼ်ၼိုင်ႈ ႁွင်ႉဝႃႈ ၺႃႇတၵၸရိယႃႇ ပုတ်ႉထၸဝ်ႈၼႆႉ ပေႃးဝႃႈ ၸႅင်ႈၺၢၼ်ႇႁၼ်ထမ်းယဝ်ႉၼႆ ၵေႃႈၵႂႃႇၶျွတ်ႈၼႃႇ မိူဝ်းၶျွတ်ႈပီႈၼွင်ႉၼႃႇ တီႈမိူင်းၵပိလဝတ်ႉၼႃႇ မိူဝ်းၶျွတ်ႈ မိူဝ်းၶျွတ်ႈတၢင်းၼႆႉ ၵူၼ်းတီႈဢၼ်ပဵၼ်တႆးၵေႃႉၵၼ် မူႇၵူႈပွၵ်ႈၼႆႉ ပဵၼ်ၸဝ်ႈၸၢႆးတင်းလၢႆ ပဵၼ်ၸဝ်ႈဢႃႇၼၼ်ႇတႃႇ ၸဝ်ႈဢၼုရုတ်ႉထႃႇ လၢႆလၢႆၸဝ်ႈဢႃႉ တင်းမူတ်းၼမ်ၼႃႇ။ ယဝ်ႉၵေႃႈ ဢွၵ်ႇမႃးထွမ်ႇထမ်းယဝ်ႉ ၸႅင်ႈၺၢၼ်ႇႁၼ်ထမ်း ပဵၼ်ဢရႁၼ်တႃႇၵၼ်ၼမ်ၼႃႇ။ သမ်ႉၶျွတ်ႈသင် ၶျွတ်ႈပေႃႈၸဝ်ႈသုတ်ႉထေႃးထၼႃႇ။ သုတ်ႉထေႃးထၼႃႇၵေႃႈ ပဵၼ်ပေႃႈၸဝ်ႈသေၵေႃႈ ပုတ်ႉထၸဝ်ႈၵေႃႈ မိူဝ်းၶျွတ်ႈၼႃႇ မိူဝ်းၶျွတ်ႈၵေႃႈ ၸႅင်ႈၺၢၼ်ႇႁၼ်ထမ်းၼႃႇ ပဵၼ်ဢရိယႃႇၵႂႃႇမိူၼ်ၵၼ်ၼႃႇ။ ၵေႃႈလႆႈမိူဝ်းၶျွတ်ႈ ရႃႇႁုလႃႇ။ ရႃႇႁုလႃႇၼႆႉ ပဵၼ်သင် ပဵၼ်လုၵ်ႈၸၢႆးဢႃႉ လုၵ်ႈၸၢႆး ဢႃႇယုလႆႈ 7 ပီ ပုတ်ႉထၸဝ်ႈၵေႃႈ ၵႂႃႇတိုဝ်းၵမ်တြႃးသေၵေႃႈ 6 ပီ သေၵေႃႈ ပိုၼ်ၽႄႈသႃႇသၼႃႇယူႇ 1 ပီ သမ်ႉပွၵ်ႈၶိုၼ်းမႃး ၵေႃႈမႅၼ်ႈဢဝ် 7 ပီယူႇလီလီၼႆႉ။ ပေႃး 7 ပီလႄႈၵေႃႈ မႃးၶျွတ်ႈရႃႇႁုလႃႇ။ ရႃႇႁုလႃႇၵေႃႈ ထွမ်ႇထမ်းၼႃႇ ႁွင်ႉဝႃႈ ၽြႃးပဵၼ်ၸဝ်ႈ မွပ်ႈသင်ၼႃႇ မွပ်ႈပၼ်ၼႃႇ မွပ်ႈဢုမ်သပ်းၼႃႇ ဢုမ်သပ်းသီႇဢုမ် ဢၼ်ၼၼ်ႉၼႃႇ ဢုမ်သပ်းသီႇဢုမ် ယဝ်ႉၵေႃႈ ရႃႇႁုလႃႇၵေႃႈ ၸႅင်ႈၺၢၼ်ႇႁၼ်ထမ်းၼႆႉ ပဵၼ်ဢရိယႃႇ ပဵၼ်ဢရႁၼ်တႃႇ ဢႃႇယု 7 ၶူပ်ႇၼႆႉ။ မႄႈၼၢင်းၸဝ်ႈၵဝ်ႇၼႃႇ မႄႈၶွင်ရႃႇႁုလႃႇၵေႃႈ ဢွၵ်ႇၶဝ်ႈထိူၼ်ႇသေၵေႃႈ မႃးၵျၢင်ႉၵမ်ပဵၼ်ဢရႁၼ်တႃႇမိူၼ်ၵၼ်ၼႃႇ။ မႄႈၼႃႉတီႈဢၼ်လဵင်ႉပုတ်ႉထၸဝ်ႈ ဝၢႆးသေမႄႈတႄႉပုတ်ႉထၸဝ်ႈ ဢဝ်ၼိပ်ႉ တၢႆသေၼႆႉ ၵေႃႈလႆႈမႄႈၼႃႉႁဝ်းဝႃႈ မႃးလဵင်ႉလူၼၼ်ႉၼႃႇ ၵေႃႈထွမ်ႇထမ်း ယဝ်ႉၵေႃႈမႃးပဵၼ်ၽိၵ်ႉၶုၼီႇၼႆႉ ၵေႃႈၼၼ်ႉၵေႃႈ ၶျွတ်ႈႁႂ်ႈပဵၼ်ဢရႁၼ်တႃႇမိူၼ်ၵၼ်ၼႆႉ။ ၵေႃႈၼၼ်ႉလႄႈ မိူင်းၵပိလဝတ်ႉၼႆႉ တင်းၼမ်တင်းလၢႆဢႃႉ တီႈမႃးထွမ်ႇထမ်း တီႈပုတ်ႉထၸဝ်ႈမိူဝ်းၶျွတ်ႈ ယဝ်ႉၵေႃႈ ၸႅင်ႈၺၢၼ်ႇႁၼ်ထမ်းၼႆႉ ဢဝ်ႁဵတ်းၵၢၼ်ပုၼ်ႈတႃႇပီႈၼွင်ႉတိုၼ်းၸိူဝ်း ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ ၽြႃးပဵၼ်ၸဝ်ႈ။ သမ်ႉမီးပွၵ်ႈၼိုင်ႈ မိူင်းပေႃႈလႄႈမိူင်းမႄႈၼႆႉ မိူင်းပေႃႈၼႆႉဝႃႈ ၵပိလဝတ်ႉ၊ မိူင်းမႄႈၸဝ်ႈၼႆႉ ႁဝ်းဝႃႈ မိူင်းတေႇဝတႁၼႆႉ။ သွင်မိူင်းၼႆႉ မီးမႄႈၼမ်ႉယူႇၼႆႉၼိုင်ႈ တွၼ်ႈတႃႇႁဵတ်းၼႃးၼႆႉ ၽိတ်းၵၼ်။ မီးပွၵ်ႈၼိုင်ႈဢႃႉ ၽိတ်းၵၼ်ဝႃႈ ႁိမ်ၼမ်ႉၵၼ်ဢႃႉ တႃႇတေႁဵတ်းၼႃး။ ပုတ်ႉထၸဝ်ႈၵေႃႈ ၵႂႃႇၶႄၼႃႇ ၵႂႃႇၶႄဝႃႈ ထၢမ်ပီႈၼွင်ႉ တၢင်းၽၢႆႇပေႃႈၽၢႆႇမႄႈဝႃႈ ၼႆႉ ၸီႇဝိတ သၢႆၸႂ်ၵူၼ်းလႄႈၼမ်ႉၼႆႉၼႆႉ ဢၼ်လႂ်လမ်ႇလွင်ႈသေၽႂ်ၼႆႉ ဢၼ်လႂ်လမ်ႇလွင်ႈသေဢၼ်လႂ်ၼႆႉ ပေႃးဝႃႈႁူႉဝႃႈ ဢၼ်လႂ်လမ်ႇလွင်ႈၼႆၵေႃႈ ႁဝ်းဢဝ်ဢၼ်ၼၼ်ႉလႄႈၼႆႉ။ ၶဝ်ၵေႃႈမီးတၢင်းဝူၼ်ႉၼႃႇ ၶဝ်ၵေႃႈဢမ်ႇၽိတ်းၵၼ်ၼႃႇ ဝၢႆးမႃးၵေႃႈၽိတ်းၵၼ်ထႅင်ႈၵဝ်ႇ။ ဢၼ်ၼႆႉဝႃႈ ပုတ်ႉထၸဝ်ႈၵႅတ်ႇၶႄၼႃႇ ယႃႇႁႂ်ႈၶဝ်လႆႈတိုၵ်းလႆႈၽၼ်း လႆႈႁဵတ်းႁၢႆႉတီႈၵၼ် လႆႈၶႃႈလႆႈႁႅမ်ၵၼ်ၼႆႉ ဢဝ်ဝႃႈ ၺႃႇတၵၸရိယႃႇၼႆႉ ၽြႃးပဵၼ်ၸဝ်ႈၼႃႇ ႁဵတ်း သမ်ႉ ၸရိယႃႇထႅင်ႈဢၼ်ၼိုင်ႈဝႃႈ ပုတ်ႉထၸရိယႃႇ။ ဢၼ်ၼႆႉ ပုတ်ႉထၸရိယႃႇ ႁဝ်းႁႃးတင်းသဵင်ႈ တီႈဢၼ်လႆႈမႃးၽိုၵ်းၵမ် တေႃႇႁၼ်ထိုင်မိူဝ်ႈလဵဝ်ၼႆႉၼႆႉ ပေႃးဝႃႈ ႁဝ်းလႆႈႁပ်ႉ တေဝၸရိယႃႇ ၶေႃႈထီႉသၢမ် ႁဝ်းဝႃႈ ပုတ်ႉထၸရိယႃႇၼႆႉ။ ပုတ်ႉထၸရိယႃႇၼႆႉ ပွင်ႇဝႃႈ ပုတ်ႉထၸဝ်ႈၼႆႉ ႁဵတ်းၵၢၼ်တွၼ်ႈတႃႇတင်ႈဝၢင်းသႃႇသၼႃႇ ႁဵတ်းၵၢၼ်တွၼ်ႈတႃႇတင်ႈဝၢင်းသႃႇသၼႃႇ။ ပုတ်ႉထၸဝ်ႈ ၽြႃးပဵၼ်ၸဝ်ႈ တင်ႈၸႂ်ဝႆႉဝႃႈ ပေႃးဝႃႈႁဝ်းတင်ႈဝၢင်းသႃႇသၼႃႇဝႆႉၼႆၼႆႉ သင်ဝႃႈ ၵူၼ်းသႃႇဝၵ ယိင်းၸၢႆး ၸဵမ်ၽိၵ်ႉၶု ၽိၵ်ႉၶုၼီႇ ဢုပႃႇသၵ ဢုပႃႇသိၵႃႇ တင်းလၢႆၼႆႉ ပႆႇတင်ႈမၼ်ႈ ပႆႇၶဝ်ႈၸႂ်လူင်းလႅင်း လွင်ႈသႃႇသၼႃႇၼႆႉ ႁဝ်းတေပႆႇဢဝ်ၼိပ်ႉပၢၼ်ႇ။ ၽြႃးပဵၼ်ၸဝ်ႈတင်ႈဝႆႉၸိူင်ႉၼႆၵမ်းလဵဝ်ၼႃႇ။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်း 45 ဝႃႇ 45 ပီၼႆႉ ၸင်ႇသွၼ် ႁႂ်ႈၽိၵ်ႉၶု ၽိၵ်ႉၶုၼီႇ ဢုပႃႇသၵ ဢုပႃႇသိၵႃႇ တင်းလၢႆၼႆႉ ႁႂ်ႈတင်ႈမၼ်ႈယူႇၼႂ်းသိၼ် ႁႂ်ႈတင်ႈယူႇၼႂ်းသမႃႇထိ ႁႂ်ႈတင်ႈမၼ်ႈယူႇၼႂ်းပိၺ်ႇၺႃႇ သေလႄႈ ႁႂ်ႈပဵၼ်လၵ်း ဢွၼ်ၵၼ်သွၼ်ၵႂႃႇမိူဝ်းၼႃႈလႆႈၶၢဝ်းၵႆ။ ဢမ်ႇၸႂ်ႈဝႃႈ ပေႃးဝႃႈပုတ်ႉထၸဝ်ႈဢမ်ႇမီးယဝ်ႉၼႆ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈႁၢႆၵႂႃႇၸွမ်း ဢမ်ႇၸႂ်ႈၸိူင်ႉၼၼ်။ ၸင်ႇဝႃႈတင်ႈႁႂ်ႈႁဵၼ်းႁူႉၼႃႇ ႁႂ်ႈမီးပရိယတ်ႉ ႁႂ်ႈမီးပတိပတ်ႉၼႃႇ။ ႁဝ်းဝႃႈပရိယတ်ႉပတိပတ်ႉၼႆႉ တင်ႈဝႃႈၽၢႆႇၼိုင်ႈၼႃႇ မိူၼ်ၸိူင်ႉၼင်ႇ တွၼ်ႈတႃႇတေၸွႆႈပုတ်ႉထၸဝ်ႈ ပိုၼ်ၽႄႈသႃႇသၼႃႇ ႁဝ်းဝႃႈ ဢၵ်ႉၵသႃႇဝၵ မႁႃႇသႃႇဝၵၼႆႉ တေမီးၼႃႇ။ ဢၵ်ႉၵသႃႇဝၵၼႆႉ ဢၵ်ႉၵသႃႇဝၵၽၢႆႇၶႂႃ ပဵၼ်ၸဝ်ႈသႃႇရိပုတ်ႉတရႃႇၼႃႇ။ ဢၵ်ႉၵသႃႇဝၵၽၢႆႇသၢႆႉၼႆႉ ပဵၼ်ၸဝ်ႈမွၵ်ႉၵလၢၼ်ႇၼႃႇ။ ပွင်ႇဝႃႈႁႃႉ ပေႃးဝႃႈ ၸဝ်ႈမွၵ်ႉၵလၢၼ်ႇၼႆႉ ပဵၼ်ၵူၼ်းတီႈမီးလိတ်ႉထိ ဢၼ်ၼၼ်ႉၼႃႇ မီးမေႃၽၢၼ်ႇသၢင်း မေႃႁဵတ်းႁႂ်ႈပိူၼ်ႈသတ်ႉထႃႇ ၶိုၼ်ႈမႃးၼႆႉ ၸဝ်ႈမွၵ်ႉၵလၢၼ်ႇၼႆႉ တေၵႂႃႇဢွၼ်တၢင်း ၵႂႃႇႁဵတ်းႁႂ်ႈပိူၼ်ႈယုမ်ႇပိူၼ်ႈယမ်သေ တီႈဢၼ်ပဵၼ်လိတ်ႉထိ တီႈဢၼ်ပဵၼ်ၽုင်းတၶူဝ်းသေ မဵဝ်းမဵဝ်းသေၼႆႉ ယုမ်ႇယမ်။ ပေႃးယုမ်ႇယမ်လႆႈမႃးၼႆႉ ၸဝ်ႈသႃႇရိပုတ်ႉတရႃႇၼႆႉ တေမႃးၸွႆႈ။ မိူၼ်ၸိူင်ႉၼင်ႇ ႁဝ်းတႅပ်းမႆႉဢႃႈ တႅပ်းတူၼ်ႈမႆႉၼႆႉ ၵူၼ်းၵႂႃႇတႅပ်းတူၼ်ႈမႆႉၼႆႉ ပဵၼ်ၸဝ်ႈမွၵ်ႉၵလၢၼ်ႇ။ ၵေႃႈၼႆ တေဢဝ်မႃးၶျေႃး ႁႂ်ႈပဵၼ်သဝ် ႁႂ်ႈပဵၼ်ၵွၼ် ႁႂ်ႈပဵၼ်ပိုၼ်ႉပဵၼ်ၽၢၵ်ႈ ႁႂ်ႈၼႆႉ ႁႂ်ႈပဵၼ်ၵၢၼ်ၶွင်ၸဝ်ႈသႃႇရိပုတ်ႉတရႃႇ။ ပွင်ႇဝႃႈ ၸဝ်ႈသႃႇရိပုတ်ႉတရႃႇၼႆႉ တေမႃးသင်ႇ မႃးသွၼ် မႃးပွၼ်ႈ တႃႇႁႂ်ႈၶဝ်ႈမၵ်ႉၶဝ်ႈၽူဝ်ႇ ပဵၼ်သေႃးတႃႇပၢၼ်ႇ သၵတႃႇၵၢၼ်ႇ ဢၼႃႇၵၢၼ်ႇ လႄႈၵေႃႈ ႁႂ်ႈပဵၼ်ဢရႁၼ်ႇတႃႇၼႆႉ။ ဢၼ်ၼႆႉ ၽြႃးပဵၼ်ၸဝ်ႈ တင်ႈဝႆႉႁႂ်ႈပဵၼ်ၵူၼ်းၸွႆႈ။ ၵေႃႈၼႆ ၵူၼ်းတီႈဢၼ်တႃႇတေၵဵပ်းႁွမ်တွမ်ၸူႉ တီႈၽြႃးပဵၼ်ၸဝ်ႈၵႂႃႇႁေႃးဝႆႉတီႈၼၼ်ႈ ၵႂႃႇလၢတ်ႈဝႆႉတီႈၼၼ်ႈ သမ်ႉပဵၼ်ၽႂ်ၼႆ တေလႆႈတွင်းဝႆႉတိၵ်းတိၵ်း ဢွၵ်းဢေႃလီၼႃႇ။ ၼၼ်ႉၼႆႉၶိုဝ်းပဵၼ်ၼႆႉ ပဵၼ်ၸဝ်ႈဢႃႇၼၼ်ႇတႃႇၼႆႉ။ ၵေႃႈၼႆ ၽၢႆႇတီႈပဵၼ်ၼၢင်းယိင်းၵေႃႈမီးၼႃႇ ၼၢင်းယိင်းၽၢႆႇသၢႆႉ ပုတ်ႉထၸဝ်ႈၼႆႉ ဢုပူလ်ႇ ဢုပလဝၼ်ႇၼႃႇ။ ၽၢႆႇၶႂႃၼၼ်ႉပဵၼ်ယၢင်ႇ ပဵၼ်ၸဝ်ႈၼၢင်းၶေႇမႃႇၼႆႉ ပဵၼ်ဢၵ်ႉၵသႃႇဝိၵႃႇ ၽၢႆႇသၢႆႉၽၢႆႇၶႂႃမိူၼ်ၵၼ်။ ၵေႃႈၼႆ ၽၢႆႇၼၢင်းယိင်းၵေႃႈမီး ၽၢႆႇၵူၼ်းၸၢႆးၵေႃႈမီးၼႆႉ ၽြႃးပဵၼ်ၸဝ်ႈတင်ႈဝႆႉပဵၼ်ၸုပ်ႈပဵၼ်ၸုပ်ႈၸိူင်ႉၼၼ် တွၼ်ႈတႃႇၸွႆႈၵၼ် ပိုၼ်ၽႄႈ ၽိုၵ်းတိုဝ်းၵမ် ႁႂ်ႈမၼ်းႁၼ် ႁၼ်ၵမ်ႇတႃတူဝ်ၵဝ်ႇၼႆႉ ပိုၼ်ၽႄႈ ႁႂ်ႈမၼ်းတွင်းၵိုၼ်းပဵၼ်မိူၼ်ၸိူင်ႉၼင်ႇ ပေႃးရိသတ်းၼၼ်ႉၼႃႇ ပဵၼ်ပေႃးရိသတ်းၸိူင်ႉၼၼ်ၵႂႃႇ ႁႂ်ႈမၼ်းဝႃႈၶိုင်ၶၢမ်ႇ ႁႂ်ႈမၼ်းပေႃးမၼ်ႈၵိုမ်းလႆႈၼႆႉ။ ၼွၵ်ႈသေၼၼ်ႉ ယင်းမီးထႅင်ႈ ႁွင်ႉဝႃႈ မႁႃႇသႃႇဝၵၸဝ်ႈ 80 ၸဝ်ႈၼႆႉ 80 ၸဝ်ႈၼႆႉၵေႃႈ ပဵၼ်ၵူၼ်းတီႈဢၼ်ၸွႆႈၵၢၼ်သႃႇသၼႃႇၽြႃးပဵၼ်ၸဝ်ႈ တႄႉတႄႉဝႃႈ ႁွင်ႉဝႃႈၸမ်တိၼ်ၸမ်မိုဝ်းၼႆႉ။ ၼွၵ်ႈသေၼၼ်ႉၵေႃႈ တီႈဢၼ်လဵၵ်ႉသေၼၼ်ႉ ၵႆသေၼၼ်ႉထႅင်ႈၼႆႉၵေႃႈ မီးထႅင်ႈၼႆႉ။ ႁၼ်တေႃႈဝႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ မၼ်ႈၵိုမ်း ပွင်ႇဝႃႈ မၼ်းတင်ႈမၼ်ႈ ပေႃးဝႃႈပဵၼ်တူၼ်ႈမႆႉၼႆၵေႃႈ မၼ်းတူၼ်ႈမႆႉယႂ်ႇဢႃႈ မီးလူမ်း မီးပတ်ႉ မီးသင်ၵေႃႈ ဢမ်ႇလူမ်ႉၵႂႃႇတၢင်းလႂ်ၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈ ၸင်ႇဢဝ်ၼိပ်ႉပၢၼ်ႇၼႆႉ။ ၵေႃႈၼၼ်ႉလႄႈ သႃႇသၼႃႇၽြႃးပဵၼ်ၸဝ်ႈ တီႈဝႃႈတင်ႈမႃးႁႂ်ႈမၼ်ႈၵိုမ်းၼၼ်ႉၼႃႇ ႁႂ်ႈမႃးပဵၼ်မိူဝ်ႈလဵဝ် ပဵၼ်သင် ပဵၼ်ပိတၵၢတ်ႈဝႃႈၼၼ်ႉၼႃႇ။ ၶဝ်ၸဝ်ႈၸိူဝ်းၼႆႉ ပဵၼ်ၵေႃႉတႄႇတင်ႈႁႂ်ႈဢဝ် ၸွႆႈၵၼ်တွင်း ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈ ယႃႇႁႂ်ႈမၼ်းဢွၵ်ႇၼွၵ်ႈတၢင်း ႁႂ်ႈမၼ်းၶဝ်ႈတၢင်း ႁႂ်ႈမၼ်းမိူၼ်ၼင်ႇတီႈၵႂၢမ်းသွၼ်ၽြႃးပဵၼ်ၸဝ်ႈယူႇၵေႃႈ ယႃႇႁႂ်ႈမၼ်းၽိတ်းမၼ်းပိူင်ႈၼႆႉၼႃႇ။ ႁၼ်တေႃႈဝႃႈ မႃးတႅမ်ႈတူဝ်လိၵ်ႈပဵၼ်ပိတၵၢတ်ႈသၢမ်ၵွင်ၼႆႉ ပဵၼ်ႁၢင်ႈ ပဵၼ်ဢၽိထမ်ႇမႃႇၼႆႉ ပဵၼ်သင်ၼႆႉ ပဵၼ်သုတ်ႉတၼ်ႇတႃႇၼႆႉ ပဵၼ်သင် ပဵၼ်ဝိၼယၼႆႉ သၢမ်ၵွင်။ ႁၼ်တေႃႈ ပေႃးဝႃႈမႃးထိုင်တီႈႁဝ်းၼႆၼႆႉ ဢၼ်ၼၼ်ႉဝႃႈ ပုတ်ႉထၸရိယႃႇၼႆႉ ပုတ်ႉထၸရိယႃႇ။ ၵေႃႈၼၼ်ႉလႄႈ တေလႆႈႁၼ်ဝႃႈ ပုတ်ႉထၸဝ်ႈၼၼ်ႉ ဢမ်ႇၸႂ်ႈဝႃႈသွၼ်သိုမ်းထိုမ်းပႅတ်ႈပႅတ်ႈၼႃႇ သွၼ်မီးလၵ်းမီးၵႅၼ်ႇ မီးႁၢၼ်ႁၢင်ႈႁႅၼ်း တေဝႃႈ ႁႂ်ႈမၼ်းပေႃးတင်ႈမၼ်ႈ ဝႃႈ တီႈဢၼ်ၽႄႉပရမၢတ်ႈၽိုၵ်း ဝႃႈၸူဝ်ႈၸၢတ်ႈပၢၼ်ၼႆႉၵေႃႈ ၽိုၵ်းမႃးတႄႉတႄႉဝႃႈဝႃႈ ၶၢဝ်းတၢင်း 6 ပီ ဢဝ်လိူတ်ႈ ဢဝ်ၼိူဝ်ႉ ဢဝ်လုပ်ႇ ဢဝ်ဢဵၼ် ၶဝ်လႅၵ်ႈႁႅဝ်လႆႈမႃးၼႆႉ ဢမ်ႇၸႂ်ႈငၢႆႈငၢႆႈၼႆႉ။ ပေႃးဢမ်ႇၸႂ်ႈငၢႆႈငၢႆႈ တႄႉဝႃႈသွၼ်ၼႆႉ ပိုၼ်ႉပိုၼ်ႉပႅတ်ႈပႅတ်ႈၵေႃႈ ဢမ်ႇႁဵတ်းၼႆႉ ၽြႃးပဵၼ်ၸဝ်ႈ ၸင်ႇဝႃႈတင်ႈႁႂ်ႈမၼ်းတင်ႈမၼ်ႈ။ သွၼ်ၵေႃႈ ဢမ်ႇၸႂ်ႈဝႃႈသွၼ်ၵေႃႉလဵဝ်ၼႃႇ ပေႃးဝႃႈ ၵူၼ်းတီႈဢၼ်ပဵၼ်တၢင်တိၼ်တၢင်မိုဝ်း ပုတ်ႉထၽြႃးပဵၼ်ၸဝ်ႈၼၼ်ႉ ၽႂ်လႂ်ထွမ်ႇထမ်းပွင်ႇၸႂ် ၸႅင်ႈၺၢၼ်ႇႁၼ်ထမ်း ပဵၼ်သေႃးတႃႇပၢၼ်ႇ သၵတႃႇၼႃႇၵၢၼ်ႇ ၼႆႉၵေႃႈ ၸွႆႈၵၼ်သွၼ် ၸွႆႈၵၼ်သွၼ်။ မိူၼ်ၸိူင်ႉၼင်ႇ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ဢၸၸိထေႇရၼႆႉ ဢၸၸိၼႆႉ ထွမ်ႇထမ်းႁႅဝ်ၵေႃႈ ပဵၼ်ဢရႁၼ်ႇတႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁႂ်ႈၵႂႃႇပိုၼ်ၽႄႈသႃႇသၼႃႇထႅင်ႈၼႆႉ ၵႂႃႇလႆႈ သႃႇရိပုတ်ႉတရႃႇၼႆႉ သႃႇရိပုတ်ႉတရႃႇ မႃးထွမ်ႇထမ်း တီႈၸဝ်ႈဢၸၸိသေၵေႃႈ ၸႅင်ႈၺၢၼ်ႇႁၼ်ထမ်း ပဵၼ်သေႃးတႃႇပၢၼ်ႇၼႆႉ။ ဢၼ်ၼၼ်ႉဝႃႈ တၢင်တိၼ်တၢင်မိုဝ်းၶွင်ပုတ်ႉထၽြႃးပဵၼ်ၸဝ်ႈၼႆႉ တီႈဢၼ်ၽြႃးပဵၼ်ၸဝ်ႈတင်ႈဝႆႉၸိူင်ႉၼၼ်ၼႃႇ ႁၼ်တေႃႇပေႃးမႃးထိုင်မိူဝ်ႈလဵဝ်ၼႆႉ ႁဝ်းၵေႃႈလႆႈ ႁပ်ႉၶၢမ်ႇပူၺ်တုင်းဢဝ် ၶေႃႈလီ ထမ်းမျၢတ်ႈၽြႃးပဵၼ်ၸဝ်ႈ ယဝ်ႉၵေႃႈ ႁဝ်းၵေႃႈမႃးၽိုၵ်း မႃးၵျၢင်ႉမႃးၵမ် တွၼ်ႈတႃႇၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇၼႃႇ။ ဢၼ်ၼႆႉႁဵတ်းသင် ပဵၼ်သင်ၼႆ ပဵၼ်ဝႃႈ ယွၼ်ႉဝႃႈမဵတ်ႉတႃႇ ၵရုၼႃႇ ႁႅင်းယႂ်ႇၼႃႇ ၶွင်ပုတ်ႉထၸဝ်ႈ သေၵေႃႈ ႁဵတ်းဝၼ်းဝၼ်းၶိုၼ်းၶိုၼ်း သေၵေႃႈ ဢမ်ႇၸႂ်ႈဝႃႈႁဵတ်းၵေႃႉလဵဝ်ၼႆ ႁဵတ်းပဵၼ်ၸုမ်းပဵၼ်ၸိူဝ်း ႁၼ်တေႃႇဝႃႈ ပေႃးမႃးထိုင်မိူဝ်ႈလဵဝ်ၼႆႉၼႆ ဢၼ်ၼႆႉ တင်းမူတ်းတင်းသဵင်ႈၼႆႉဝႃႈ ပုတ်ႉထၸရိယႃႇၼႆႉ ၵေႃႈလႄႈ တင်းလေႃးၵတ်ႉထၸရိယႃႇ ပိုၼ်ၽႄႈၵႂႃႇ ၵူၼ်းတီႈၼပ်ႉထိုဝ်ပုတ်ႉၵေႃႈယဝ်ႉ ၼပ်ႉထိုဝ်ပုတ်ႉထသႃႇသၼႃႇၵေႃႈယဝ်ႉ ၵူၺ်းၵႃႈ ၶဝ်လႆႈထွမ်ႇလႆႈယိၼ်း ၵေႃႈဢဝ်တိုဝ်းၵမ် ၶဝ်ၵေႃႈပဵၼ်ၽွၼ်းလီၼႆႉ။ ၺႃႇတၵၸရိယႃႇ ဝႃႈ ပီႈၼွင်ႉတိုၼ်းၸၢဝ်း ၵူႈၸိူဝ်ႉၸိူဝ်ႉ တီႈလႆႈထွမ်ႇလႆႈယိၼ်းလႆႈၵျၢင်ႉၵမ် ၵေႃႈလႆႈမၵ်ႉၽူဝ်ႇၵႂႃႇၼႆႉ။ ၵမ်းၼႆႉ ပုတ်ႉထၸရိယႃႇၼႆႉ ႁဵတ်းႁႂ်ႈမၼ်းပဵၼ်တုမ်ပဵၼ်ၵွၼ်ႈ ပဵၼ်ၵႅၼ်ႇပဵၼ်လၵ်း ပဵၼ်ၸုမ်းပဵၼ်ၸိူဝ်း ပဵၼ်သႃႇသၼႃႇၶိုၼ်ႈမႃးၼႆႉ ဢၼ်ၼႆႉ ပုတ်ႉထၸဝ်ႈႁဵတ်းမႃးၼႆႉ။ ႁၼ်တေႃႇဝႃႈ ႁဝ်းႁႃးတင်းမူတ်းတင်းသဵင်ႈၼႆႉၵေႃႈ လႆႈသင်ၼႆ လႆႈၽွၼ်းလီတီႈပုတ်ႉထၸရိယႃႇၼႆႉယဝ်ႉၼႆႉ။ ၵွပ်ႈၼၼ်လႄႈ ပေႃးႁဝ်းမႃးႁၼ်ထိုင်ၼႃႈၵၢၼ်ၶွင်ပုတ်ႉထၸဝ်ႈၸိူင်ႉၼႆ ႁဝ်းၸင်ႇလႆႈႁၼ်ဝႃႈၼႆႉ ပုတ်ႉထၸဝ်ႈၼၼ်ႉ မီးမဵတ်ႉတႃႇၵရုၼႃႇ ႁႅင်းယႂ်ႇၼႃႇတႄႉတႄႉၼႆႉ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ လႆႈဢဝ်ၸရိယႃႇ ဢဝ်ၼႃႈၵၢၼ်ၶွင်ပုတ်ႉထၸဝ်ႈၼႆႉ မႃးမွၵ်ႇလၢတ်ႈၼႄ တၵႃႇၶဝ်ဝႃႈ တွၼ်ႈတႃႇတေ ထမ်ႇမမႃးႁွတ်ႈထိုင်ႁဝ်း မိူဝ်ႈယၢမ်းမိူဝ်ႈလဵဝ်ၼႆႉၼႆႉ ၽြႃးပဵၼ်ၸဝ်ႈႁဵတ်းမႃးတင်းတုၵ်ႉတုၵ်ႉယၢပ်ႇယၢပ်ႇ သေၵေႃႈ တင်ႈၸႂ်ႁဵတ်းတႄႉတႄႉဝႃႈ တွၼ်ႈတႃႇႁႂ်ႈမၼ်းမီးၵႂႃႇၶၢဝ်းယၢဝ်းထိုင် 5000 ပီ ဢၼ်ဝႃႈၼၼ်ႉၼႃႇ။ ၵေႃႈလႄႈ ၼႂ်းဝၼ်းမိူဝ်ႈၼႆႉ ၵေႃႈလႆႈလၢတ်ႈမႃး လွင်ႈပုတ်ႉထမဵဝ်းၼိုင်ႈ သွင် လွင်ႈၼႃႈၵၢၼ်ပုတ်ႉထၸဝ်ႈမဵဝ်းၼိုင်ႈၼႆႉၵေႃႈ ယွၼ်းလိုဝ်ႈဝႆႉၵႃႈၼႆႉၼိုင်ႈၵွၼ်ႇၼႆႉ။ တၵႃႇၶဝ် ယေႃးၵီႇၶဝ်ၵေႃႈ ၼင်ႈသိုပ်ႇၼင်ႈၵႂႃႇႁႃႁၼ်ထမ်း ၽိုၵ်းၺၢၼ်ႇပိင်ႇၺႃႇ ႁႂ်ႈၵိူတ်ႇၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇသိုပ်ႇၵႂႃႇ။